သၵ်ႉၵရိၵေႃးၸႃႇ ထိုင် 340 ၶု။ ဢုတုႁေႇမၼ်ႇတ ၶႃႇတမယ ယၢမ်းလဵဝ် လိူၼ်သီႇမဝ်ႇၸိုင် ၶိုၼ်ႈလႆႈ 11 ဝၼ်း တၼ်းၸေႇ ၶၼေႇ မိူဝ်ႈၼႆႉ သြႃႇလႄႈတၵႃႇ ဢၽွႆႉပွင်းသုင် ၽၢႆႇပတိပတ်ႉတိ တႃႇသၼႃႇ ၵမ်ႇမထၢၼ်း တႃႇၼမၢၼ်ႇဢွင်ႇ ၵူႈတိုၵ်းၵူႈတႃႇ ၵူႈတီႈၵူႈတၢင်း ၶိုၼ်းမႃးၸုင်ႁူပ်ႉထူပ်းၵၼ် တီႈၼႂ်းငဝ်ႈငႃႇ ဢၽွႆႉလူင် လုၵ်ႉသုမ်းပတိပတ်ႉ တႃႇၼမၢၼ်ႇဢွင်ႇ မိူင်းလၢင်းၶိူဝ်း တီႈၼႂ်းမၼ်းတပ်ႉလူင်ၶမ်းၼႆႉ သြႃႇလႄႈတၵႃႇ တင်းႁဝ်းသြႃႇဢေႇလႄႈတၵႃႇ တၵႃႇမယိင်းၸၢႆးၶဝ် ၶဝ်လႆႈဢွၼ်ၵၼ်ႁဵတ်းၵၢၼ်လီၵွင်းမူးၵုသူဝ်ႇၼႆႉၵေႃႈ ယိင်းၵျေးၸူးတၢင်ႇ မႅတ်ႉသၢတ်ႈမႄႈတၵႃႇယိင်းၸၢႆးၶဝ် ပရိသၢတ်ႈ သၢၼ်ႇတႃႇၼု 2000 3000 ၸိူင်ႉယၢမ်းတေႃႈလဵဝ်ၼႆႉၼေႃႈ ၵျေးၸူးတၢင်ႇတႄႉတႄႉ ဢွၼ်ၶတ်းၸႂ်ၵျူဝ်းၸႃးမႃး ဝႆႉၵၢၼ်ဝႆႉငၢၼ်း ဝႆႉႁိူၼ်းဝႆႉယေး တေလႆႈဢွၼ်ၵၼ်မႃး။ ၶၼ်ၼႆႉ လႄႈထႅင်ႈ ၵၢၼ်လီၵွင်းမူးၵုသူဝ်ႇၼႆႉ ႁဝ်းသြႃႇၵေႃႈ သမ်ႉလႆႈႁဵတ်းၵၢၼ်လီၵုသူဝ်ႇၵဝ်ႇ ၵူၺ်းၼႃႇ ဢၼ်ႁဝ်းသြႃႇၼႆႉ တၵႃႇတၵႃႇမယိင်းၸၢႆးၶဝ် တင်းမူတ်းတင်းသဵင်ႈ တူၺ်းၵေႃႈလႆႈႁူႉၼေႃႈ ထွမ်ႇဢဝ်လႆႈႁူႉၼႃႇ။ ပီၼႆႉ သဵင်ဢမ်ႇမေႃ ၶေႃးၵပ်ႉႁိူဝ်ႉၼႃႇ လၢတ်ႈၵႂၢမ်းဢမ်ႇႁိူဝ်ႉ ဢသၢၵ်ႈၵေႃႈ မၼ်းယႂ်ႇယဝ်ႉ ပၢၵ်ႇၵေႃႈ ယွမ်းဢဝ် 33 ဝႆႉယဝ်ႉ။ ဢသၢၵ်ႈၵေႃႈ ယႂ်ႇဝႃႈယႂ်ႇ မေႃဢၢၼ်ႇပၢၵ်ႇဢဝ်ၼႃႇ။ ၼႆလႄႈ လႆႈမႃးႁဵတ်းပၼ်ၵၢၼ်လီၵွင်းမူးၵုသူဝ်ႇ ႁဵတ်းတင်း ႁဵတ်းၵၢၼ်လီၵွင်းမူးၵုသူဝ်ႇ တၵႃႇတၵႃႇမယိင်းၸၢႆးၶဝ်ၵေႃႈ ဢၼ်မႃးပွႆးၼႆႉ ၶဝ်မီးၵၢၼ်လီၵွင်းမူးၵုသူဝ်ႇ ဝႆႉၸႂ်ၵိင်ႇယူႇယုမ်ႇယမ် ၼပ်ႉထိုဝ်ၵၼ် ၵေႃႉလႄႈၵေႃႉ ၵႃႇယၵမ်ႇမႅတ်ႉတႃႇ ဝၸီႇၵမ်ႇမႅတ်ႉတႃႇ မၼေႃးၵမ်ႇမႅတ်ႉတႃႇ ႁႂ်ႈဢဝ်တူဝ်မႅတ်ႉတႃႇတီႈၵၼ် ဢဝ်သူပ်းမႅတ်ႉတႃႇတီႈၵၼ် ဢဝ်ၸႂ်မႅတ်ႉတႃႇတီႈၵၼ် မႅတ်ႉတႃႇတြႃးသၢမ်ပႃး ႁႂ်ႈတဵမ်ထူၼ်ႈဝႆႉ။ ၶမ်ႈၼႆႉ ၶမ်ႈၼႆႉ မႃးႁဵတ်းထမ်ႇမၽႃႇဝၼႃႇ ၵုသူဝ်ႇၵၢမ်ႇသေၼႃႇဝႃႈ။ ဢဝ်ၸဝ်ႈၶဝ်ၵေႃႈ ၵႃႈတူဝ်ၼိုင်ႈ ပွင်ပဵၼ်လႆႈၼၼ်ႉ သမ်ႉႁဵတ်းထမ်ႇမတေႇသၼႃႇ ၵုသူဝ်ႇၵၢမ်ႇသေၼႃႇ။ ပၢင်ပွႆးဢၼ်ၼႆႉၵေႃႈ ပၢင်ပွႆးတြႃး ၵုမ်ၵွင်ၸီးဝူၺ်း ဢုပ်ႇၵုမ်ၵၼ် လွင်ႈၵၢၼ်ပတိပတ်ႉ တႃႇမၼ်းၶိုၼ်ႈမႂ်ႇယႂ်ႇသုင်ႁိူင်း ပိူင်သဝၼ်တႃႇမိူဝ်းၼႃႈ ၼႆလႄႈ ပရိသၢတ်ႈၽွႆႈပွင်းသုင်ႁဝ်း ၵူႈတီႈၵူႈလႅၼ် တႄႇဢဝ်ၸဵမ် မိူင်းတူၼ် ၵႆၵျႃႉ တၢင်းဢွၵ်ႇၶူင်းဢဝ်ၸႂ်ပုၼ်ႉမႃးၼႃႇ တၢင်းတူၵ်းၼႂ်းမိူင်းတွင်ႇၵျီးဝႃႈ ၵျေးသီးမၼ်းၸၢမ်းဢႃႈ ၸႃႉမီးၵႂႃႇၼႆႉ ဢၼ်ၽႅဝ်ၵေႃႈ ၽႅဝ်မႃးၼမ်တႄႉတႄႉ ဢၼ်ၽႅဝ်ၵေႃႈ ဢမ်ႇတင်းၼမ်မိူၼ်ၵဝ်ႇ ၼႆၵေႃႈ မဵတ်ႉၼီႈပီၼႆႉယဝ်ႉ ဢၵျွင်းလွင်ႈသင်ဝၢင်း ၽႂ်ၵေႃႈဢမ်ႇႁူႉလူၺ်ႈလွင်ႈၸွမ်းၵၼ်ယဝ်ႉဝႃႈ ၼႆလႄႈ ၵူၺ်းဝႃႈ ၸိူဝ်းၽႅဝ်မႃးၼႆႉတႄႉ လႆႈမႃးႁၼ်ၼႃႈႁၼ်တႃၵၼ် ၵူၺ်းၼႃႇ ႁဝ်းတွင်းတၵႃႇၶဝ်ၵေႃႈ ဢမ်ႇၸႂ်ႈ တၵႃႇၶဝ်တႄႉ တွင်းႁဝ်းမူတ်းယဝ်ႉ ၼႆႉ မီးၵျေးၸူးယႂ်ႇၼမ်တႄႉတႄႉ ၵူၺ်းၼႃႇ တြႃးဢၼ်တေႁေႃးပၼ်ၼႆႉ တေလႆႈႁေႃးတြႃးဢီႈသင်ၼႆ တြႃးဢမ်ႇပေႃးမီးႁူဝ် ဢမ်ႇပေႃးမီးႁၢင် ဢမ်ႇပေႃးမီးငဝ်ႈမီးပၢႆ ဢုပ်ႇဢူဝ်းလၢတ်ႈၸႃလူင်းဝႃႈၸိူင်ႉၼႆဝႆႉယဝ်ႉ။ ယႃႇပေထၢင်ႇမိူၼ်ၵူႈပွၵ်ႈၼၼ်ႉၼႃႇ။ သဵင်ၼေႃႈ တေၸၼ်သဵင်တိုတ်ႉသဵင်ႁေ ႁေႃးၵႂႃႇၸိူင်ႉၵူႈပွၵ်ႈ မိူဝ်ႈႁဝ်းလဵၵ်ႉႁဝ်းၼုမ်ႇၼၼ်ႉၼႆႉ ဢမ်ႇပဵၼ်လႆႈယဝ်ႉ ၼႆလႄႈ လၢတ်ႈၵႂႃႇၵႃႈၶုၵ်းၸႂ်လႆႈၼၼ်ႉၼႆႉ ဢိတ်းဢွတ်းဢွၼ်ႇၵွႆးၵႂႃႇၼေႃႈ ဢမ်ႇပေႃးႁေႃးၼမ်လူင်လၢင်ၼေႃႈ ႁေႃးၼမ်ၼမ်ၵေႃႈ မၼ်းလၢႆၼႆလႄႈ ၶမ်ႈၼႆႉ ႁဝ်းလႆႈဢွၼ်ၵၼ်ႁဵတ်းၵၢၼ်လီၵွင်းမူးၵုသူဝ်ႇ ယၢမ်းတီႈႁေႃးတြႃးၼႆႉ ႁဝ်းဢွၼ်ၵၼ်ၼပ်ႉယမ် ၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈၶဝ်ၸဝ်ႈ ၵုင်ႇတေႃႇမျၢတ်ႈၽြႃးပဵၼ်ၸဝ်ႈၼၼ်ႉ ပၼ်ၼပ်ႉယမ်ထိုင်ၵုင်ႇတေႃႇမျၢတ်ႈ။ ၵႂၢမ်းဢသုဝမ ဢၼ်ဝႃႈၵႂႃႇၼၼ်ႉ ပဵၼ်ၵႂၢမ်းဢသုဝမ တေႃႇၽြႃးပဵၼ်ၸဝ်ႈ။ ဢၼ်ၵႂၢမ်းဢသုဝမၼၼ်ႉ ပဵၼ်တြႃးၼၼ်ႉ ဢၼ်ဝႃႈၼၼ်ႉ ပဵၼ်ၼၼ်ႉၵမ်းလဵဝ်ဢႃႈ။ ၼႆလႄႈ ၶဝ်သမ်ႉပႃးမႃးၼႆႉ သင်ႇၶႃႇရိယႃႇ ၶဝ်ၸဝ်ႈပႃးမႃး တေႃႇထိုင်ထွမ်ႇမုတ်ႉတိယသင်ႇၶႃႇ တေႃႇထိုင်ႁဝ်းႁႃးတေႃႈလဵဝ် သိုပ်ႇၵၢၼ်သိုပ်ႇၶၼ်မႃး ၸွင်ႇႁွင်ႉဝႃႈ တိတ်ႉတႃႇၼုတိတ်ႉတ တပႄးသိုပ်ႇတပႄး။ သြႃႇသိုပ်ႇသြႃႇလူင်မႃး ၸိူင်ႉၼႆလႄႈ တၵႃႇမႃႉယိင်းၸၢႆးၶဝ် ယၢမ်ႈၵျၢၵ်ႈဝႆႉယူႇ။ သမ်ႇပုတ်ႉထေႇ ဢထဝိသင်ႇၵ တွႃႇတသင်ႇၵ သႁသၵေႇ ပိၼ်ႇၵသတသႁသႃႇၼိ ၼမႃႇမိ သီႇလသႃႇမႁင်။ တေသင် ထမ်ႇမေၼ သင်ႇၶဵင်ႇၵ ဢတရေၼ ၼမမႁင်။ ၼမၵလႃႇၼုၽႃႇဝေႇၼ ႁိတွႃႇ သပ်ႉပေႇ ဢုပတ်ႉတဝေႇ ဢၼေႇၵႃႇ ဢၼ်ႇတရႃႇယႃႇပိ ဝိၼသၼ်ႇတု ဢသေႇသတေႃး။ ၼႆႉ သမ်ႇပုတ်ႉထေႇ ယၢမ်ႈၵျၢၵ်ႈမႃး ၽႂ်မၼ်းၵူၼ်းယၢမ်ႈယူႇၵျွင်းၶဝ်တႄႉ ယၢမ်ႈၵျၢၵ်ႈမႃးၵမ်ႈၼမ်ၼမ်ယဝ်ႉ။ သမ်ႇပုတ်ႉထေႇ ဢထဝိသင်ႇၵ ၵႂၢမ်းတႆး သ ဝႃႈၼႆ တီႈၼိူဝ်ၵမ်ႇၽႃႇၼႆႉ ဢၼ်ဝႃႈ ပ ၼႆႉ မီးမၢၼ်ႈလႄႈ ၵမ်ႇပေႃးတီးယႃးဝႆႉ။ ပေႃးလူၺ်ႈမၢၼ်ႈလႄႈ ၵမ်ႇပေႃးတီးယႃးၼႆႉ ပဵၼ်သ သဵင်ႈသဵင်ႈ။ ၽၢႆႇပုတ်ႉထဝုၼ်ႇၶဝ်မႃးပျႃး ၵႃႈတီႈပၢင်လူင်ပီမႂ်ႇၼႆႉၵေႃႈ ၵလႃးၶဝ် သီႇႁူဝ်ႇၶဝ် ၵူႈတီႈၵူႈလႅၼ် တႆးႁဝ်းမိူင်းမၼိပူႇရ မိူင်းဢႃႇသၢမ်ႇ ဝေႇသႃႇလီႇ တႆးႁဝ်းမီးၼမ်ၸႃႉတင်းပုၼ်ႉ တူၺ်းၵေႃႈပဵၼ်သ သဵင်ႈသဵင်ႈၵေႃႈ ၶႄႇၵေႃႈသ လၢဝ်းၵေႃႈသ ယူၼ်းၵေႃႈသ ထႆးၵေႃႈသ ဢိၼ်ႇတူဝ်ႇၼီးသျႃး မလေးသျႃး ၶဝ်ၵေႃႈသ ပဵၼ်သ။ ဢၼ်ၼႆႉၵေႃႈ ၽိတ်းၼႄၼႆႉ ဢမ်ႇၽိတ်း၊ ဢၼ်ဝႃႈ ပ ၼၼ်ႉ ၽိတ်းၼႄၼႆႉ ဢမ်ႇၽိတ်း။ ႁဝ်းတႆးလႄႈမၢၼ်ႈ မၢၼ်ႈလႄႈတႆး မိူင်းပျီႇထွင်ႇၸု ႁူမ်ႈတုမ်ၵၼ်ၼႆယဝ်ႉ တၼ်းဝႃႈလႂ်ၵေႃႈ ဢမ်ႇၽိတ်း။ ၼင်ႇၼၼ်ၼႆႉ ပၢင်ပုတ်ႉထေႇ ဢထဝိသင်ႇၵ ဢထဝိသင်ႇၵ သမ်ႇပုတ်ႉထေႇ ဢထဝိသင်ႇၵ ၽြႃးပဵၼ်ၸဝ်ႈၶဝ်ၸဝ်ႈ 28 သူ ၸိူဝ်းၼၼ်ႉ ၸၼ်ႉလႄႈသင် တွႃႇတသေႇၼ သႁသႃႇၼိ 12000 တင်းမူတ်းတင်းသဵင်ႈလႄႈ တၼ်းလီ ၽြႃးပဵၼ်ၸဝ်ႈၶဝ်ၸဝ်ႈ ၸိူဝ်းၼၼ်ႉ ၸၼ်ႉလႄႈသင် ပဵၼ်ၼၵတ သႁသႃႇၼိ 500000 တင်းမူတ်းတင်းသဵင်ႈလႄႈ တၼ်းလီ ၽြႃးပဵၼ်ၸဝ်ႈၶဝ်ၸဝ်ႈ ၸိူဝ်းၼၼ်ႉၵေႃႈလႄႈသင် ၶၼ်ႇထႃႇႁႃႈပႃး ယုၵ်ႉၼၼ်ႇတရႃႇ ႁွင်ႉမႃးဝႃႈ ၶႃႈတပႄးၸဝ်ႈၶဝ် တီႈဝႃႈ သႃႇတေႃႇမိူင်းၼွင်ၼႆႉ သီႇရႃႇသႃႇ ဢဝ်တင်းၵွၵ်းႁူဝ် တုၼ်ႇတု ဢၼ်ႇတပူႇရိ ဢုၶိၵရဝေႃး ၼႆသေလႄႈ ဝၼ်ႇတႃႇမိ ဝၼ်ႇတႃႇမိ ၶုပ်ႉၵၢၼ်ႇဝၢၼ်ႇဝႆႈ တင်းမူတ်းတင်းသဵင်ႈ တီႈၶႃႈယဝ်ႉ။ တႃႇတေႇၵံ ၽြႃးပဵၼ်ၸဝ်ႈၶဝ်ၸဝ်ႈ 512028 သူ တင်းမူတ်းတင်းသဵင်ႈ ႁေႃးတွင်းမူဝႆႉလႄႈ ထမ်ႇမေႇသ တြႃးမျၢတ်ႈၶဝ်ၸဝ်ႈ တင်းမူတ်းတင်းသဵင်ႈ ၸိူဝ်းၼၼ်ႉလႄႈသင် သင်ႇၶေႇသ ဢရိယတပႄးတေႃႇမျၢတ်ႈၶဝ်ၸဝ်ႈ တင်းမူတ်းတင်းသဵင်ႈ ၸိူဝ်းၼၼ်ႉၵေႃႈလႄႈသင် ဢတရေၼ ဢႁင်ႇၶႃႇရ ဢႁင်ႇၶၼ်ႇထႃႇႁႃႈပႃး ယုၵ်ႉၼၼ်ႇတရႃႇ ႁွင်ႉဝႃႈ ၶႃႈတပႄးၸဝ်ႈ သြႃႇတေႃႇမိူင်းၼွင်ၼႆႉ ဢတရေၼ ၼပ်ႉၼပ်ႉယမ်ယမ် တႄႉတႄႉဝႃႈဝႃႈသေလႄႈ ဝၼ်ႇတႃႇမိ ဝၼ်ႇတႃႇမိ ဢေႃႈ ဝႆႈထိုင်ၵုင်ႇတေႃႇမျၢတ်ႈၸဝ်ႈတင်းသဵင်ႈ တီႈၶႃႈယဝ်ႉ။ ၼမၵရႃႇၼုၽႃႇဝေႇၼ ယွၼ်ႉပိူဝ်ႈသေႃးၸေႇၼ သတ်ႉထႃႇတြႃး ဢၼ်လႆႈမႃးၼပ်ႉယမ်ၵုင်ႇတေႃႇမျၢတ်ႈ ၽြႃးပဵၼ်ၸဝ်ႈ 512028 သူ တင်းမူတ်းတင်းသဵင်ႈ ၸိူဝ်းၼၼ်ႉလႄႈ သပ်ႉပေႇ ဢုပတ်ႉတဝေႇ ၵႂႃႇပဵၼ်ဢုပတ်ႉတဝေႃး ဢုပတ်ႉဢၼ်ႇတရႄႇ တင်းမူတ်းတင်းသဵင်ႈ တင်းလီဢၼ်ႇတရႄႇလူင် ၸိူဝ်းၼၼ်ႉၸမ်ႉ ႁိတဝႃႇ ဢႃႇၼိသင်ႇသ လႆႈဝႃႈ ရတၼႃႇမျၢတ်ႈၸဝ်ႈသၢမ်ပႃး ၽြႃး 512028 သူ တင်းမူတ်းတင်းသဵင်ႈၼႆႉ ဢဝ်ပႃႇထူထိတ်ႉသူ သိတ်ႉမေႃႇပေႃႇၶၢႆလၢႆပႅတ်ႈ တင်းမူတ်းတင်းသဵင်ႈသေလႄႈ ဢၼေႇၵႃႇဢၼ်ႇတရႃႇယႃႇပိ ဢေႃႈ ပျၢင်ႇလူၺ်ႈၼႆႉ ဢၼ်သမ်ႉပွႆးၼမ်ၼႃႇလႄႈ ဢၼ်ႇတရႄႇလူင်သႅၼ်ပိူင် ၸိူဝ်းၼၼ်ႉၵေႃႈ ဢသေႇသတေႃး ယႃႇၵိုတ်းယၢၼ်သေ မုၼ်သေၶႆႈ ဝိၼတၼ်ႇတု ဝိၼတၼ်ႇတု တၼ်ႇတီႈႁိမ်းႁွမ်း သိုင်ႇတွင်း မိူင်းလူင်လၢင်းၶိူဝ်း ဢိၵ်ႇလူၺ်ႈတၢင်းလီ ပၢင်ပရိသတ်ႈတြႃး ထမ်ႇမပတိပတ်ႉတြႃး တၼ်ႇတီႈပရိသတ်ႈတြႃး ၺႃးၸုသုမ် တုမ်မၼ်းထွမ်ႇတြႃး တေႃႈလဵဝ်ၼႆႉ ဝေႇၼႃႇတႃႇတု ဝေႇၼႃႇတႃႇတု။ ဢေႃႈ ဢၼုတေႇဝေႇ တင်းမူတ်းတင်းသဵင်ႈ သီႇၵၢင်ႇ မေႇတႃႇႁေႃးၼေႃး တႃႇထဝေႃး။ သႃႇထု။ ထုင်းၸၢတ်ႈတႄႉ မၼ်းသႃႇထုၼေႃႈ။ ပေႃးသႃႇထု ပေႃးၼႆ သူပ်းႁဝ်းၶဝ် မၼ်းၸင်ႇမွၵ်ႇမူဝ်။ ဢၼ်ၼႆႉ ဢၼတ်ႉတႆး ဢၼတ်ႉတႆး။ ဢထဝေႇ သေႇၼၼၵိ သေႇသု ၵုင်ႇတေႃး တမ်ႇပုတ်ႉထေႇၵ ၽယႃးသိင်ႇ ၵူႇရေႃးမျႃးၵျီး တို့ကို ၎င်း တြႃး တသဵင်ႈ တသဟတ်ႉတႃႇၼိ 12000 ၵုင်ႇတေႃး ၽယႃးသိင်ႇ ၵူႇရေႃးမျႃးၵျီး တို့ကို ၎င်း ပိၺ်ႇၺႃႇ တတသဟတ်ႉတႃႇၼိ 500000 ၵုင်ႇတေႃး ၽယႃးသိင်ႇ ၵူႇရေႃးမျႃးၵျီး တို့ကို ၎င်း ဢၢင်ႈ ၶၼၼ ယုဝၸုၼ်ႇၼုတ်ႉတိ ဢႃႇတရေႇၼ ယုတိသႂႃႇ ၼမႃႇမိ သိၶေႃးပႃႇယိ ပယႃႇ တေႇရံ 512000 ၵုင်ႇတေႃး ၽယႃးသိင်ႇ ၵူႇရေႃးမျႃးၵျီး တို့ ႁေႃးၵျႃးတေႃးမူဢႃးတေႃး ထမဵၼ်းသႃႇ တြႃးတေႃးမျႃး တို့ကို ၎င်း တင်ႇၶိၼ်ႇၸ ဢရိယမျႃး တၢင်းဢႃးတေႃးမျႃး တို့ကို ၎င်း ဢၢင်ႈ ၶၼႃႇငႃးဝႃႇ တမိၶေႃး မႆႉၼွင်ႇသြႃႇတေႃး ႁူႉတေႃး သမုတ်ႉပိၺ်ႇၺႃႇၸိၼ်ႇ ဢႃႇတရေႇၼ ယုတိတိ ဝၼ်ႇတႃႇမိ ဝၼ်ႇတႃႇမိ သိၶေႃးပႃႇယိ ပယႃႇ ၼမၵလႃႇၼုၽႃႇဝေႇၼ ဢီႇရု သိၶူဝ်းယႃႇတေႃး ၵွင်းမူးၵုသူဝ်ႇၵၢၼ်ႇ သေႇရၼႃႇဢီႇ ဢၼုပေႃးတုၸွင်ႇ တပေႇႁု ပတဝေႇ ၶတ်ႉတိၼ်ႇတေႃး ပတဝေႃး တေႃးတိ ၶတ်ႉတိၼ်ႇတေႃး ပတဝေႃး တေႃးၵေႃႈ ႁိတဝႃႇ ပႄႇၽႅဝ်သေဝေႇ ဢၼေႇၵႃႇ ဢၼေႇၵႃႇ မျႃးသွႃႇၵုင်ႇတေႃး ဢၼ်ႇတရႃႇယႃႇပိ ၶတ်ႉတိၼ်ႇတေႃး ဢၼ်ႇတရႄႇ တုတိလိ ဢတေႇၵတေႃး ၸုၼၵျႃႇမ သီႇတေႃး ဢႃႇၸိမိၼၵႃႇလု ဢေႃႈ ပရိသတ်ႈတြႃးၼႃႇ ၼိဢၼႃႇၼိတၵဝႃႇ လႆႈၶႄႇ မဵဝ်းဢလူင်း ပဝ်ၸဵင်ႇတူဝ်ၼႆႉ ဝိၼႃႇတၼ်ႇတု ဝိၼႃႇတၼ်ႇၼေႃး ၼိမသမႃႇၵၼ်ႇ ယဝ်ႉပျေႃႇလွင်ႈ ပႃႇတေႇၵုင်ႇတတိ။ ၽြႃးပဵၼ်ၸဝ်ႈၶဝ် ၸဝ်ႈၵေႃးတမၶဝ် ၸၼ်ၸဝ်ႈၶၢမ်ႇၸႃႇတိမႃး ၵမ်းလဵဝ်ႁႃတြႃးၼႆႉ ၶၢမ်ႇၸႃႇတိတေႃႇၽြႃးပဵၼ်ၸဝ်ႈၶဝ်မႃးၼႆႉ 512027 သူ 28 သူ တင်းၵူႈတႅၼ်းတေႃႇမျၢတ်ႈမၼ်းၸဝ်ႈ ၸင်ႇဝႃႈ ဢထဝီႇသဵၼ်ႈၸႃႇၼႆႉ ၼပ်ႉပႃးၸဝ်ႈၵေႃးတမႁဝ်းဢႃႈ။ ၵၢၼ်ႁႃမႃးတြႃးၼႆႉ တႃႇမီးၺႃးလႄႈ ငၢႆႈငၢႆႈလႄႈ လႆႈတြႃးမႃး ဢမ်ႇၸႂ်ႈ။ သတ်ႉတၼဝုၼဝႃႇ တေမႃး ၸဵတ်းသၼ်ႇၶေႇ ၵဝ်ႈသၼ်ႇၶေႇ သီႇသၼ်ႇၶေႇပၢႆသႅၼ် ၵမ်ႇၽႃႇဝႆႉ ၶၢမ်ႇၸႃႇတိတိ တီႈပဵၼ်ငရၢတ်ႈ ၽြႃးပဵၼ်ၸဝ်ႈသေယဝ်ႉ ၽိတ်ႉထပႃႇရမီႇမႃးၼႆႉ ပုတ်ႉထသၸရိယံ ၺႃႇတထၸရိယံ ပုတ်ႉထသၸရိယံတိ ၸုၼ်ႉလုၵ်ႈၸုၼ်ႉမေး ၸုၼ်ႉၵူၼ်းၸုၼ်ႉမေး ၼင်ႇပေႃးတေလႆႈပဵၼ်ၽြႃး ၶေႃးပၼ်သူၺ်ႇမဵဝ်းၸိူဝ်ႉၶိူဝ်းပီႈၼွင်ႉ တိုၼ်းၸၢဝ်းဢဝ်ဢႃႇၸိူဝ်းၵႆလႄႈသင် ၼင်ႇႁိုဝ်တေပဵၼ်ဢၵျူဝ်းပုၼ်ႈၵႂႃႇႁင်းတူဝ်ၸဝ်ႈၵဝ်ႇ တေလႆႈပဵၼ်ၽြႃးၼၼ်ႉလႄႈသင် ၼႃႇ။ ၵႅၼ်ႇၸဝ်ႈၽိတ်ႉထပႃႇရမီႇမႃးၼၼ်ႉ ငၢႆႈငၢႆႈၸႂ်။ ၸၢတ်ႈၼၼ်ႉ တေႇသတုၼေႇမ ပူႇၸၼႃႇဝိဝေႇ ၽြႃးလွင်း 10 သူၼႆႉ ၸၢတ်ႈၵွႆသုတ်း ၸင်ႇမႃးပဵၼ် ဝေႇသၼ်ႇတရႃႇ ယူႇမိူင်းၸေႇတုတ်ႉတရႃႇႁေ ၸုၼ်ႉလုၵ်ႈၸုၼ်ႉမေး ၸုၼ်ႉႁိူၼ်းၸုၼ်ႉယေး ၸုၼ်ႉၵၢၼ် ၸုၼ်ႉႁၢင်ႈၸုၼ်ႉႁေႃ ၸုၼ်ႉၸၢင်ႉၽိူၵ်ႇငႃးလႅင် ၸုၼ်ႉၵၼ်ႇၼႃႇၸႃႇတိ သွင်ၸဝ်ႈပီႈၼွင်ႉ ၸုၼ်ႉမႄႈမတိ ၸုၼ်ႉလႄႈၵႃႈၸုၼ်ႉ ၸုၼ်ႉထပ်ႉၽေးပႃႇရမီႇသေ လီငၢမ်းယဝ်ႉ။ ယၢမ်းမိူဝ်ႈၽဝၶၼ်ႇထႃႇသုတ်းႁၢႆတၢႆၵႂႃႇ မိူဝ်းၽႅဝ် မိူဝ်းပဵၼ်သၼ်ႇတုၵ်ႉသီႇတၼႃႇသႃႇ မိူဝ်းပဵၼ်သၼ်ႇတုၵ်ႉသီႇတႃႇၽုင်ႇ တုၵ်ႉသီႇတႃႇၽုင်ႇပုၼ်ႉယဝ်ႉ။ ပေႃးလုၵ်ႉတုၵ်ႉသီႇတႃႇၽုင်ႇၸင်ႇမႃး ၵိူတ်ႇပဵၼ်လုၵ်ႈၸၢႆး သုတ်ႉထေႃးတၼႃႇ မင်ႇတရႃႇၵီႇ ဢသၢၵ်ႈတေႃႇ 16 လၢၵ်ႈၶၢပ်ႈမင်ႇၵလႃႇ တင်းယသေႃးထရႃႇ 29 ပၢႆႈၶဝ်ႈတေႃႇၵိုၼ်ႇထိူၼ်ႇ ၽႃႉႁိမဝၼ်ႇတႃႇ တုၵ်ႉၶသရိယႃႇတႃႇ 6 ပီ 35 ၸင်ႇလႆႈႁူႉႁၼ်မႃး သဵတ်ႈၸႃႇတြႃးသီႇပႃး တႂ်ႈတူၼ်ႈၺွင်ႇပေႃးထိ တႂ်ႈတူၼ်ႈၺွင်ႇပေႃးထိလူင်ၼၼ်ႉ ၸင်ႇလႆႈႁူႉႁၼ်မႃးလႆႈ။ ဢၼ်ၼၼ်ႉ ၸင်ႇႁူႉႁၼ်မႃးဢၼ်လႂ်ပေႃးၼႆ ႁၼ်မႃးဝိၸ်ႉၸႃႇလႄႈ ဢဝိၸ်ႉၸႃႇ သွင်ဢၼ်ၼၼ်ႉၼႃႇ။ ၶၼ်ၼႆႉ တီႈႁေႃးၵႂႃႇ ၽူႈၽၢပ်ႈၽူႈၽိတ်ႈၵႂႃႇ တူဝ်တႄႉၵၢႆငၢႆႈႁူဝ် ဝႃႈၸိူင်ႉၼႆဝႆႉၼႃႇ။ ပေႃးတႄႉ မၼ်းသုတ်းမၼ်းသွႆးၼႆႉ ဢၼ်လႂ်ဝႃႈ ပေႃးလႆႈၽၵ်းပၼ်ၵႃႈတီႈၼႆႈ ၵႂႃႇဝႃႈၼႆၵေႃႈ ၸပ်းၵႂႃႇ ပတိၸ်ႉၸသမုပ်ႉပၢတ်ႈတႄႉ ၼႆလႄႈ ၵႅၼ်ႇၸဝ်ႈႁၼ်မႃးၼႆႉ ယုၵ်ႉၼၢမ်ႇသွင်ဢၼ်ၼႆႉၼေႃႈ ႁူဝ်ပိုၼ်းဝၢၼ်တၢင်း ႁူႉၸၵ်းမႃး ဝိၸ်ႉၸႃႇတြႃး ဢဝိၸ်ႉၸႃႇတြႃး ႁၼ်မႃး ဢၵျွင်းတြႃးလႄႈ ဢၵျူဝ်းတြႃး ၼႆယဝ်ႉ။ ပဵၼ်ၽြႃးပွင်ႇပေႃႇတွမ် ႁူႉႁၼ်သဵတ်ႈၸႃႇသီႇပႃး ယုၵ်ႉၼၢမ်ႇတြႃး ႁႄႉတု သဵတ်ႈၸႃႇသီႇပႃး ထၢင်ႇသျႃး ပေႃႇပွၵ်ႈပဵၼ်မႃး ႁူႉႁၼ်မႃး မီးသြႃႇဢလူဝ်ႇလူဝ်ႇ ပဵၼ်ၽြႃးပွင်ႇမႃး သတ်ႉတေႃႇၸဝ်ႈ 35 သမ်ႉယူႇၵႂႃႇထႅင်ႈ ပဵၼ်ၽြႃးႁေႃးၶျွတ်ႈၽီၶျွတ်ႈၵူၼ်းၼၼ်ႉ ၵိုတ်းလိုမ်းသဝ်း ၵၢင်ဝၼ်းႁေႃးပၼ်ၵူၼ်း ၵၢင်ၶမ်ႈမႃး ႁေႃးပၼ်ရႁၼ်းတႃႇၶဝ် မိူဝ်ႈႁူဝ်ၶိုၼ်းလိုၵ်ႉမႃး တၢၼ်ႇတႃႇၼၼ်ႉ ႁေႃးပၼ်ၶုၼ်ၽီၸတုမႃႇ ယဵတ်ႈတိင်ႇၶိုၼ်း တႃႇဝတိင်ႇသႃႇ ႁဵတ်းၸိူင်ႉၼႆၼၼ်ႉၼႃႇ ပေႃးဢမ်ႇၵိုတ်းလိုမ်း တိင်ႇၶိုၼ်းၸၢႆႉမႃး ယၢမ်းမွင်းၼၼ်ႉ ၶဝ်ႈၵၼ်ႇတၵုတီႇ လုၵ်ႈႁွမ် ၸၼ်ႉၵူႈဝႆႉ ၸိင်းလႅင်းတေႃႇမူႇ ၸိင်းသႅၼ်ႇတေႃႇမူႇ ၵမ်းၼိုင်ႈဝႆႉ ဢမ်ႇႁိုင်ၼၢၼ်း သမ်ႉမႃးၶဝ်ႈၽြႃးသမႃႇပၢတ်ႈ ဢွၵ်ႇၶိုၼ်းမႃး မိူဝ်ႈၼႆႉ တေလႆႈၶႅၼ်းမူႇၼႆႉ သတ်ႉတဝႃႇၵႃႈလႂ်ၼႆႉ တၢင်းလူင်းလႃႈတေႃႇၽြႃးပဵၼ်ၸဝ်ႈၼၼ်ႉ တၢၼ်ႇၵႃႈၼၼ်ႉလႄႈ ယူႇၵႂႃႇ 45 ဝႃႇ တင်း 45 ဝႃႇလႄႈ သမ်ႉတင်း 35 ၼႆႉ ၼပ်ႉၼိပ်ႉပွင်ၵၼ်တူၺ်းလူး။ 45 လႄႈ တင်း 35 ၼႆႉ ႁႃႈသွင်ဢၼ် ပေႃးပွင်ၵၼ် ဢေႃႈ ပဵၼ် 80 ၼေႃႈ၊ 80 ပီမိူင်း ၽြႃးပဵၼ်ၸဝ်ႈႁဝ်း ဢသၢၵ်ႈတေႃႇ 80 ပီမိူင်းၼႆႉ ပဵၼ်ၽြႃး 45 ဝႃႇ ၸႂ်ႉဢဝ်တြႃးတိုၵ်းတိုၼ်း ပုၼ်ႈပၼ်ႁိုဝ်ၼႆ သတ်ႉတဝႃႇၼႆႉ ဢေႃႈ ၸိူဝ်းပႃႇရမီႇပိူၼ်ႈ ပျေႉၸုင်ႇတဵမ်ထူၼ်ႈၼၼ်ႉဢေႃႈ။ ၶျွတ်ႈဢဝ် 24 သင်ႇၶေႇ 60 ၵုတီႇ ပူႇၵီႇပၢႆသႅၼ် ၶဝ်ႈၵႂႃႇမၵ်ႉၽူဝ်ႇၼိပ်ႉပၢၼ်ႇ ၶျၢမ်းသႃႇၵႂႃႇ ဝႃႈၼႆ။ ၼႂ်းၵျၢမ်းၵၢၼ်ဢဝ်မီးဝႆႉၼမ်တႄႉတႄႉ။ ၵူၺ်းၼႃႇ မႁႃႇတီႇၵႃႇၶဝ် သမ်ႉၼႄဝႆႉဝႃႈ ၸိူင်ႉႁိုဝ်ၼႆ ပႆႇမၢၼ်ႇ ဢၼႃႇၵတ်ႈဝုၼ်ႇႁေႃးဝႃႈ 24 သင်ႇၶေႇ 60 ၵုတီႇ ပူႇၵီႇပၢႆသႅၼ်ၼၼ်ႉၵႃႈ မိူဝ်ႈၵႅၼ်ႇၸဝ်ႈႁေႃး ထမ်ႇမၸၵ်ႉၵျႃႇၼၼ်ႉၼႆၵေႃႈ ၽီၶဝ် သၢင်ႈၶဝ် 18 ၵုတီႇ ၽီၶဝ်ဢသင်ႇၶေႇယ မိူဝ်ႈႁေႃးမင်ႇၵလႃႇသုတ်ႈၵေႃႈ ၸိူင်ႉၼၼ် ဢသင်ႇၶေႇယ မိူဝ်ႈႁေႃးမႁႃႇသမယသုတ်ႈၵေႃႈ ဢသင်ႇၶေႇယ ၵျၢမ်းၵၢၼ်ၼၼ်ႉ ၼႄဝႆႉၸိူင်ႉၼႆ။ ဢၼ်ဢၼႃႇၵတ်ႈဝုၼ်ႇႁေႃးဝႃႈ 24 သင်ႇၶေႇ 60 ၵုတီႇ ပူႇၶီႇပၢႆသႅၼ်ၼၼ်ႉၸိုင် မႅၼ်ႈ ၼႄဝႆႉၸိူင်ႉၼႆ မႁႃႇတီႇၵႃႇ သမ်ႉၼႄဝႆႉၸိူင်ႉၼၼ်။ ႁဝ်းဝႃႈ ၵႃႈႁိုဝ်ၵေႃႈ ဝႃႈလူးၵွၼ်ႇလႄႈ ၽြႃးပဵၼ်ၸဝ်ႈၼႆႉ ၽြႃးပဵၼ်ၸဝ်ႈႁဝ်း တီႈၼႃႈထႃႈၵူႈၵွႆႇၵိုဝ်းလီလူင်ႁဝ်းၼႆႉ ႁေႃးတြႃး 45 ဝၼ်း ၵိုတ်းလိုဝ်ႈၼၼ်ႉ ၼႆယဝ်ႉ။ ဢသၢၵ်ႈၸဝ်ႈတေႃႇၸဝ်ႈၵေႃႈ တူဝ်တွၼ်းပွတ်းၽႅဝ်ၼေႃႈ။ ၵွပ်ႈပိူဝ်ႈဝႃႈ ႁဝ်းမိူၼ်ၼင်ႇၽြႃးသူႇသူႇၸိူဝ်းပႃႈလင်ၸိူဝ်းၼၼ်ႉ မိူၼ်လႆႈ ဢသၢၵ်ႈတၢင်းၵူၼ်း ပေႃးယူႇ 100 ပီယဝ်ႉ ၵႅၼ်ႇၸဝ်ႈၸင်ႇလႆႈပွင်ႇပဵၼ်ၽြႃး။ ပေႃး 100 ပီ ပေႃးၼႆၵေႃႈ ဢသၢၵ်ႈတၢင်းၵူၼ်း 100 ပီၼႆႉ ထုင်းၸၢၼ်ႇၽြႃးသူႇသူႇၼႆႉ တေလႆႈယွမ်းၵူၼ်း ဢၼ်ထိုင် 100 ၼႆႉ ဢၢၼ်ႇ 10 မၼ်းၶိုၼ်ႈ 1 10 2 10 3 10 ၶိုၼ်ႈၵႂႃႇၼႆႉ ပေႃး 10 10 ပဵၼ် 100 ပီ။ 10 10 ၼၼ်ႉ ၽြႃးပဵၼ်ၸဝ်ႈ တေလႆႈယွမ်းၵူၼ်း 20 ၸွင်ႇဢသၢၵ်ႈတေႃႇယူႇ 80 ၵွႆး ၶဝ်ႈၼိပ်ႉပၢၼ်ႇၵႂႃႇ။ ပေႃးဢၢၼ်ႇ 10000 ၵေႃႈ ပေႃးဢၢၼ်ႇ 100 ၵေႃႈ ယွမ်း 100 ဢႃႈ။ ၼင်ႇၸိူင်ႉၸဝ်ႈ ၵေႃးၵႃႇၸၢၼ်ႇၽြႃးၼႆႉ ဢသၢၵ်ႈတေႃႇယူႇ 40000 ၼၼ်ႉဝႃႈၼေႃႈ၊ ဢသၢၵ်ႈတၢင်းၵူၼ်းယူႇ 40000 ၼၼ်ႉဝႃႈၼၼ်ႉ မၼ်းၸဝ်ႈယွမ်းၵူၼ်းယူႇ ယွမ်းၵူၼ်းမႃးယူႇ 4000 ၼၼ်ႉဢေႃႈ၊ ယွမ်းၵူၼ်းၼႆႉ 4000 ၼၼ်ႉၵွၼ်ႇၼႃႇ။ ႁဵတ်းၼႆ ပိူၼ်ႈယွမ်းမႃး ယွမ်းမႃးၸိူင်ႉၼၼ်။ ၸဝ်ႈၵေႃးတမႁဝ်းႁိုင် ဢသၢၵ်ႈတေႃႇ 80 ၶဝ်ႈၼိပ်ႉပၢၼ်ႇၵႂႃႇ။ မိူဝ်ႈၵႅၼ်ႇၸဝ်ႈပႆႇၶဝ်ႈၼိပ်ႉပၢၼ်ႇၼၼ်ႉ ၺၢၼ်ႇတေႃႇၵိသုလူတူၺ်း ဢေႃႈ ဝေႇၼေႇယသတ်ႉတဝႃႇ တႃႇတေလႆႈသိူဝ်းမၢၵ်ႈသိူဝ်းၽူဝ်ႇ ဝၼ်းလုင်းမိူဝ်းၼႃႈမႃး မိူဝ်ႈၵဝ် ၵဝ်ၽြႃးဝႆႉပၼ် ဢၼ်တႃႇတေလႆႈၸိူဝ်ႉမၢၵ်ႈၸိူဝ်ႉၽူဝ်ႇ ဢၼ်တႃႇမိူဝ်းၼႃႈမႃးၼၼ်ႉ ႁႂ်ႈမၼ်းပေႃးလႆႈၼႆတႄႉ ၵႅၼ်ႇၸဝ်ႈၸင်ႇဝႆႉပၼ် သႃႇသၼႃႇ 5000 ၼႆၼေႃႈ။ ဝႆႉပၼ် သႃႇသၼႃႇ 5000။ ၶိူဝ်းသႃႇသၼႃႇ 5000 ၼၼ်ႉတႄႉ ၶႂ်ႈယူႇၵူႈပီၵူႈပီ ဢဝ်ဝႆႉႁေ လုၵ်ႈၵႂႃႇၼႃႇ။ ၵႅၼ်ႇၸဝ်ႈမုင်ႈတူၺ်းႁၼ်ဝႃႈၸိူင်ႉႁိုဝ် ၼႂ်းသႃႇသၼႃႇၵဝ်ၽြႃးၼႆႉ ဢၼ်ၵဝ်ဝႆႉပၼ်ၼႆႉ ၽူႈယိင်းၵေႃႉလႂ် ၽူႈၸၢႆးၵေႃႉလႂ် ၽႂ်လႄႈ ၵျၢင်ႉတႄႉ ၵမ်တႄႉ ဢႃးထုၵ်ႇတႄႉ ၶတ်းၸႂ်ၵျူဝ်းၸႃးတႄႉ ပေႃးၼႆၸိုင် တီႈၼႂ်းသႃႇသၼႃႇၵဝ်ၽြႃးၼႆႉ မၵ်ႉတြႃးမၼ်းတေလႆႈ သေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽူဝ်ႇ၊ သၵတႃႇၵႃႇမိမၵ်ႉ သၵတႃႇၵႃႇမိၽူဝ်ႇ၊ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇ၊ ဢရႁတ်ႉတမၵ်ႉ ဢရႁတ်ႉတၽူဝ်ႇ တေႃႇထိုင်သီႇၸၼ်ႉၼႆႉ ထုၵ်ႇလႆႈလီငၢမ်းယူႇ။ ၵူၺ်းလူး ဢႃႇၸႃႇၼီႇ ၽူႈယိင်းဢႃႇၸႃႇၼီႇ ၽူႈၸၢႆးဢႃႇၸႃႇၼီႇ ဢၼ်ၼပ်ႉယမ်တႄႉတႄႉဝႃႈဝႃႈႁေလႄႈ ၶတ်းၸႂ်ၵျူဝ်းၸႃးၼၼ်ႉၵူၺ်းၼႆ ၽြႃးပဵၼ်ၸဝ်ႈၺၢၼ်ႇတေႃႇႁၼ် ႁၼ်ၼၼ်ႉယဝ်ႉ ၵႃႈၵမ်းၼႆႉ ဢေႃႈ ၽူႈယိင်းၵေႃႉလႂ် ၽူႈၸၢႆးၵေႃႉလႂ် သတ်ႉတဝႃႇၶဝ် ဢၼ်ယုမ်ႇယမ် ၵႂၢမ်းမသုမမ ဢေႃးဝႃႇတတေႃႇၵဝ်ၽြႃးၼၼ်ႉ ပေႃးၶဝ်ဢဝ် ၼိၵ်ႉသ ၸပ်းတူဝ်ၸပ်းၸႂ်ၶဝ်တႃႇသေႇ၊ ဢဝ်သတိတြႃး ၸပ်းတူဝ်ၸပ်းၸႂ်ၶဝ်တႃႇသေႇ၊ မိူဝ်ႈၶဝ်တၢႆၼၼ်ႉၵေႃႈ တၢႆၼႂ်းသတိတြႃး ပေႃးၼႆ မိူဝ်ႈဢသၢၵ်ႈၶဝ်ၶၢတ်ႇလႆႈ သုတိမရၼ ထိုင်မႃးၼၼ်ႉ လႆႈမိူဝ်ႈၼၼ်ႉၵႆလႄႈသင် တူမ်ႈႁဝ်းဢၼ်ၼၼ်ႉ မိူဝ်ႈမႃးလႆႈ ဢုပပၢတ်ႈပတိသၼ်ႇထေႇ ၼႂ်းမိူင်းၽီၼၼ်ႉလႄႈသင် ၵႃႈၼႆႉၼႆႉၵေႃႈ မၵ်ႉတြႃး ၽူဝ်ႇတြႃး တေႃႇထိုင်သီႇၸၼ်ႉၼၼ်ႉ ၸၢင်ႈလႆႈယူႇၼႆ ၸဝ်ႈၶဝ်ၸဝ်ႈၵႆႉႁေႃးယႃႇၼေႃႈ။ ၵႃႈတီႈ ပေႃးၵႆႉမႃးထုၵ်ႇတြႃးၵေႃႈ လႆႈယိၼ်းဢေႃႈ။ သြႃႇၸဝ်ႈလူင်ႁဝ်းဢေႃႈၼႃႇ ၵႆႉႁေႃးပၼ်ႁဝ်းၼႃႇ။ တထ တထ သုၶိၼေႃး ဓမ္မပဒါနိ ပီရဝန္တိ တန္တေႃး ဘိက္ခဝေ တတုပါဒေႃး တတေႃး အထ ၶေႃးတေႃး တတေႃး ခိပ္ပမေဝ ဝိသေသ ၽႃႇၵီႇ ႁေႃးတိ ၼႃႇ။ ပႃႇလိတေႃႇဢၼ်ၼၼ်ႉ ၵႆႉယိၼ်းၸဝ်ႈၶဝ်ၸဝ်ႈႁေႃး တီႈတိုၵ်းၵမ်ႇမထၢၼ်းၼႆႉ ၸိူဝ်းယႃႈမႃးထုၵ်ႇတြႃးလႄႈ လႆႈထွမ်ႇၼေႃႈ။ မိူဝ်ႈမိူဝ်ႈလႆႈၼႂ်းမိူင်းၽီၼၼ်ႉ ၶိုဝ်းၵေႃႈပေႃးပဵၼ်ၼၢင်းၽီဢဝ်ႁႃႉၼႆ ဢၼ်ႁူႉၸၵ်းၸိူင်ႉၼႆ လႆႈတြႃးလႆႈဢွၼ်တၢင်းၵွၼ်ႇၼေႃႈ။ ၵေႃႈဝႃႈပဵၼ်ၶုၼ်ၽီဢဝ်ႁႃႉ ဢၼ်ႁူႉၸၵ်းဝႃႈႁဝ်းပဵၼ်ၶုၼ်ၽီၼၼ်ႉ ဢၼ်လႆႈတြႃးလႆႈဢွၼ်တၢင်းၵွၼ်ႇ။ တြႃးမိူဝ်ႈမၼ်းတူၵ်းထိုင်မႃး ၶွပ်ႈ ပေႃးၼႆ ၵမ်းငွႆႈၼေႃႈ။ မိူဝ်ႈမၼ်းလႆႈႁဝ်းဢမ်ႇႁူႉ ပေႃးယင်းႁူႉမၼ်းပႆႇလႆႈ။ မိူဝ်ႈမၼ်းလႆႈႁဝ်းဢမ်ႇႁူႉ ႁဝ်းႁူႉမၼ်းဢမ်ႇလႆႈ။ ပဵၼ်ၸိူင်ႉၼၼ် ယႃႇပေမီးၸႂ်ၶႂ်ႈလႆႈ။ ပေႃးႁဵတ်းၵၢၼ်မၼ်းၶႅမ်ႉၶႅမ်ႉ ပေႃးႁဵတ်းၵၢၼ်မၼ်းၶႅမ်ႉၶႅမ်ႉ ပေႃးၼႆၸိုင် ၸႂ်ၼႆႉ ဢမ်ႇႁႂ်ႈမၼ်းႁိုင်ၽၢႆႇသၢႆႉ ဢမ်ႇႁႂ်ႈမၼ်းပၢႆႈၽၢႆႇၶႂႃ ဢမ်ႇႁႂ်ႈမၼ်းငႃၽၢႆႇၼႃႈ ပွႆႇၽႃႈတၢင်းလင် ပပ်ႉၽၢၼ်တီႈၸုပၼ်ႇ ၼပ်ႉဢၢၼ်ႇၵႂႃႇ ပေႃးၸဵပ်းၵေႃႈၸဵပ်းယဝ်ႉ ၸဵပ်းယဝ်ႉ ၸဵပ်းယဝ်ႉၼႆ ပေႃးႁိုဝ်ၵေႃႈႁိုဝ်ယဝ်ႉ ႁိုဝ်ယဝ်ႉၼႆ ဢသၢၵ်ႈၶၢတ်ႇၵႂႃႇပႅတ်ႈ ၼႆၼၼ်ႉၼၼ်ႉဢေႃႈ။ ၸၢင်ႈမိူဝ်ႈလႂ်ၵၼ်ၼၼ်ႉဝႃႈ ၺၢၼ်ႇတေႃႇၽြႃးပဵၼ်ၸဝ်ႈ ႁၼ်ၵႃႈၼႆႉၼႆႉ ၵူႈတီႈၼိုင်ႈ လိူဝ်သေၼႆႉ ဢဝ်မႃးၵႃႈၼႆႉ သႃႇသၼႃႇၽြႃးပဵၼ်ၸဝ်ႈႁဝ်းၼႆႉ လႆႈမႃးယဝ်ႉ 2522 ပီယဝ်ႉ။ ၵိုတ်းလႃႈထႅင်ႈမိူဝ်းၼႃႈ ၵိုတ်းထႅင်ႈၵႃႈႁိုဝ်ယဝ်ႉ ၵိုတ်းထိုင်ၵႃႈႁိုဝ်ယဝ်ႉ။ ပေႃးသႃႇသၼႃႇၽြႃးပဵၼ်ၸဝ်ႈသဵင်ႈယဝ်ႉၼႆ မုၼ်ၸဝ်ႈႁူဝ်လွမ်ႉ မၼ်းၸိုင် ႁဝ်းမုၼ်ၸဝ်ႈၶဝ်ၼႆႉလႄႈသင် တၵႃႇတၵႃႇမႃး ယိင်းၸၢႆးႁဝ်းၶဝ် ႁဝ်းသႂ်ႇတၵႃႇ ဢမ်ႇလႆႈႁၼ်ဢဝ်ၼႃႈ။ ၵျၢမ်းၵၢၼ်တြႃး ၽြႃးပဵၼ်ၸဝ်ႈ ပိတၵ သၢမ်ၵွင်ၼႆႉၵေႃႈ ႁၢႆလၢႆမူတ်းဢႃႈ ႁၢႆလၢႆမူတ်းဢႃႈ။ ၶုၼ်ႁၢင်ႈသၢင်းထူးတေႃႇၽြႃးပဵၼ်ၸဝ်ႈ ဢၼ်မီးဝႆႉယူႇတေႃႈလဵဝ် ဢဝ်မႆႉႁဵတ်း ဢၼ်တႅင်ႈႁဵတ်း ၸိူဝ်းၼႆႉ ဢဝ်ၵျွၵ်ႉမၢၵ်ႇႁိၼ် ၶႂၵ်ႉႁဵတ်းၸိူင်ႉမၢၵ်ႇႁိၼ် ၵျွၵ်ႉသလၢင်း မွၵ်ႇမႆႇ ၸိူဝ်းၼၼ်ႉလႄႈ သင်ၸႃႉဝႆႉ ၶုၼ်ႁၢင်ႈသၢင်းထူး ၽြႃးပဵၼ်ၸဝ်ႈ ၸိူဝ်းၼႆႉ မီးဢႃႈ ႁၢႆမူတ်း။ ၵွၼ်ႇမႃးသုမႃးၼႆႉ ႁၢႆမူတ်းဢႃႈ။ ပေႃးႁၢႆမူတ်းၵႂႃႇယဝ်ႉၼႆ သႃႇသၼႃႇၽြႃးၸဝ်ႈၵွႆဝႃႈၼႆ။ မိူဝ်ႈသႃႇသၼႃႇၽြႃးၸဝ်ႈၵွႆယဝ်ႉၼႆ ဢၼ်ၽွမ်ႉၵၼ်ဝႃႈ ယုၵ်ႉၼၢမ်ႇတေႃႈလဵဝ် ဢၵျွင်းၵျူဝ်း ၵျွင်းၵျူဝ်း ယုၵ်ႉၼၢမ်ႇၵျွင်းၵျူဝ်း ဢၼ်ဝႃႈၼႆႉ ၵျွင်းၵျူဝ်းတူဝ်ၸႂ် ဢၼ်ဝႃႈၸိူင်ႉၼၼ်ၼႆၵေႃႈ သဵင်မၼ်းၵေႃႈ ဢမ်ႇယိၼ်းဢဝ် ၵႃႈႁိုဝ်ဝႃႈ ၵိုတ်းလႆႈၵျၢင်ႉဢႃႈ ဢမ်ႇမီးဢႃႈ။ ဢသၢၵ်ႈတၢင်းၵူၼ်း မၼ်းယွမ်းလူင်းၵႂႃႇ 10 ပီၼႆႉ ၵလိယုၵ်ႉသုၵ်ႈၵၢပ်ႈတေႃႈလဵဝ်ၼႆႉ မိူဝ်ႈၽွင်းယဝ်ႉပွင်ႇၼၼ်ႉ တႄႉ ဢသၢၵ်ႈတၢင်းၵူၼ်း 100 ပီၼႆ ၵမ်ႈၽွင်ႈၼပ်ႉဢၢၼ်ႇဝႃႈ 100 ပီယူႇတေႃႈလဵဝ်။ ပေႃးမႃးတွၵ်ႇတူၺ်းဝႃႈ 100 ပီ မိူင်းယွမ်းပီ ပေႃးယွမ်းၵႂႃႇ 2500 ယဝ်ႉလႄႈ 500 ၼၼ်ႉ ပေႃးယွမ်းၵႂႃႇ 100 ပီ မိူင်း 1 ပီၼႆႉ ပေႃး 1000 ပီၼႆႉ ယွမ်း 10 ပီယဝ်ႉ။ သမ်ႉထႅင်ႈ 1000 ပီ ယွမ်း 10 ပီယဝ်ႉ 2000 ယဝ်ႉ။ 500 ၼၼ်ႉ ယွမ်း 5 ပီယဝ်ႉဝႆႉ 5 ပီယဝ်ႉ။ ၵႂႃႇပႅတ်ႈၶၼၼ်ႉ ၵႂႃႇပႅတ်ႈၸိတ်ႉမႅဝ်း မိုၼ်းၸွႆႈ ၵိုတ်းၵႃႈႁိုဝ်ၵွႆၼႆ ၵိုတ်းဢဝ် ၵိုတ်းၶၼ် ၵိုတ်းဢဝ်ၸဵတ်းၶၼ်ႁႃႈၸၢတ်ႈဝႆႉၼေႃႈ၊ ၵိုတ်းဢဝ်ၸဵတ်းၶၼ်ႁႃႈၸၢတ်ႈဝႆႉ။ ၼၼ်ႉၵေႃႈ သတ်းတၢင်းၵူၼ်း တေလႆႈမီးယူႇ 75 မၼ်းဢမ်ႇထိုင်လႆႈ၊ မၼ်းဢမ်ႇထိုင်လႆႈသင် မၼ်းဢမ်ႇထိုင်လႆႈၼႆ ၵႃႈတီႈသုၵ်ႈၵၢမ်ႇၼႆႉ ယိုဝ်းလဵဝ် ပႅတ်ႇမူတ်း ပႅတ်ႇမူတ်း မူတ်းဢႃႈ။ ပေႃးတေဝႃႈ ဢၼ်ၼၼ်ႉၼႆတႄႉ ရႁၢၼ်းပုင်ႇၼႃးၵေႃႈ ရႁၢၼ်းၵေႃႈ ၶၼ်ၵေႃႈ မီးသိၼ် ပဵၼ်တုၵ်ႉသီႇလ ဢရိတ်ႉသီႇ ၵမ်ႈၼမ်လႄႈ ၸင်ႇဝႃႈ ဢၵုသူဝ်ႇၵၢမ်ႇ သတ်ႉတဝႃႇၼႆႉ ပေႃႇမႃး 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 ၵူႈၽၢႆႇၵူႈတၢင်းယဝ်ႉၼႆ။ ပေႃးဝႃႈၵႃႈၼၼ်ႉၵေႃႈ ပေႃးပွင်ႇၸႂ်ၽႂ်မၼ်းယူႇၼေႃႈ ပဵၼ်ႁိုဝ်ဝႆႉၼႆ ၼႃႇ ၵၢင်ဝၼ်းဢွၵ်ႇမႃး ပေႃးဢမ်ႇတေလႆႈလုၵ်ႉၸိူင်ႉၼႆၼၼ်ႉ မႆႈမႆႈႁွၼ်ႉႁွၼ်ႉလူင်းမႃးယဝ်ႉၼႆ ပဵၼ်ဢၵုသူဝ်ႇၵၢမ်ႇ သတ်ႉတဝႃႇ လွၼ်ႉလွၼ်ႉ။ ဝၼ်းမိူဝ်း မိူဝ်းၼႃႈ သတ်းတၢင်းၵူၼ်း ယွမ်းၵႂႃႇၵိုတ်းၵၼ် ပေႃးၵိုတ်းၵၼ် ပၢၵ်ႇပီၵေႃႈယဝ်ႉ ဝႃႈၼႆ မႂ်းမႆႈမႂ်းတွၵ်ႇ ၼႆႉ ႁွတ်ႈဢဝ်ပဵၼ်လၵ်းၼၵ်း ၶူဝ်းၶွင်တၢင်းယိပ်း ဢဝ်တႃႇဢဝ်ၵၼ်တၢႆသဵင်ႈသဵင်ႈဢႃႈ။ မၢၵ်ႇႁိၼ်မၢၵ်ႇသၢႆးၼႆႉ ပဵၼ်လၵ်းၼၵ်း ၶူဝ်းၶွင်တၢင်းယိပ်း တႃႇဢဝ်ၵၼ်တၢႆသဵင်ႈသဵင်ႈဢႃႈ။ တေပဵၼ်ၸိူင်ႉၼၼ်မႃး ဝႃႈ တၢႆၼႃႈတေႃႇတေႇ ဢၵႃႇဢေႃး ပႅတ်ႈတၢင်းယဝ်ႉၵေႃႈ မႃးပူၼ်ႉလူႇယွၼ်း ၼၵ်းၵိၼ်မႃးပဵၼ်ၼမ်ႉငႄႈသိၼ်ၼႆႉ တတွၼ်ႈၵွင်းလူႇ ပိဝ်ပိဝ်တၼ်းၼႆႉ ဢဝႃႈဝႃႈၵေႃႈ မႃးပႃးမႃးပျေႃႇ ၽွၼ်းဢဝ်တေႃႇ ဢဝ်မႄႈလီတၼ်းထိင်းသီႇတေႃႇ ဢၼ်ဝႃႈ ၸဝ်ႈသြႃႇတေႃႇလႄႈ တီႈတႅမ်ႈဝႆႉ ပေႃးသတ်းတၢင်းၵူၼ်း ဢီႈပၢၵ်ႇပီယွမ်းတႆႈယဝ်ႉ တေလႆႈပဵၼ်မိူင်းၵူၼ်းဝႃႈ ပႆႇလႆႈၼိပ်ႉပၢၼ်ႇၼႃႇ မိူဝ်းယူႇထၢၼ်ႈၼႂ်းမိူင်းၽီ ဢၼ်လႆႈႁဵတ်းမႃးၵၢၼ်လီၸိူဝ်းၼႆႉ ထုၵ်ႇၸႂ်လႆႈၶိုၼ်းၼႆႉ ပေႃးပိၼ်ႇၵႂၢမ်းတႆးဢဝ်။ ပေႃးမိူဝ်ႈၵႃႈၼၼ်ႉမႃးယဝ်ႉ ဝႃႈၼႆ ၸင်ႇဝႃႈ ယွမ်းၵႂႃႇယဝ်ႉလႄႈ ဢသုင်ႇဢမႃႉတေႃႇၽြႃးပဵၼ်ၸဝ်ႈ တႄႉဢၼ်ႁဝ်းပၼ်ဢသုင်ႇဢမႃႉ ယၢမ်းတေႃႈလဵဝ်ၼႆႉၼႆၵေႃႈ ၵႂၢမ်းလီၵႂၢမ်းယၢပ်ႇၼႆႉၼႆႉ မဵဝ်းတေလႆႈထွမ်ႇၸိုဝ်ႈ မၼ်းလႆႈထွမ်ႇ မၼ်းလႆႈယိၼ်းယဝ်ႉ။ ယၢမ်းမိူဝ်ႈၼႆႉၼႆႉၵူၺ်းယဝ်ႉ ယၢမ်းမိူဝ်ႈၼႆႉၼႆႉၵူၺ်းယဝ်ႉ။ ပရိသတ်ႈၼႆႉ ယႃႇၼုင်ႈထဝ်ႈၸဝ်ႈၶႃႈတင်းလၢႆၶဝ်ဢိူဝ်ႈ။ သႃႇသၼႃႇၽြႃးပဵၼ်ၸဝ်ႈၵေႃႈ ၶိုၼ်ႈမႃးလႆႈ 2522 ပီယဝ်ႉ။ ၼိမိတ်ႈသၵ်ႉၵရိတ်ႈပီမိူင်းၵေႃႈ ၶိုၼ်ႈမႃး 1340 ယဝ်ႉ။ ဝၼ်းမိူဝ်ႈၼႆႉ လိူၼ် 4 မႂ်ႇ 11 ၶမ်ႈၼႆလႄႈ ၶမ်ႈၼႆႉပဵၼ်ပွႆးတြႃး ဢသုင်ႇဢမႃႉ ဢၼ်ပၼ်ၶၢဝ်ႇငၢဝ်းသတၢၼ်းၵျႃႉ ၸိူင်ႉၼင်ႇၼႆၼႆၸိုင် တၵႃႇတၵႃႇမႃႉ ယိင်းၸၢႆးၶဝ်ဝႃႈ မီးၵုသူဝ်ႇၵၢမ်ႇလီတႄႉလႄႈ ႁဝ်းၸဝ်ႈၶဝ် မီးၵုသူဝ်ႇၵၢမ်ႇလီတႄႉလႄႈ ၵုသူဝ်ႇၵၢမ်ႇလီၸိူင်ႉႁိုဝ်လႃႇၼႆ ၵႂၢမ်းဢသုင်ႇဢမႃႉတေႃႇ ဢၵျွင်းလွင်ႈတၢင်း ဢၼ်တြႃးၽြႃးပဵၼ်ၸဝ်ႈမီးဝႆႉ ပိၺ်ႇၺႃႇသိၶဝ်ၸဝ်ႈ ထုတ်ႇမႃးႁဵတ်းမႃး ၸိူင်ႉႁဝ်းလႆႈမႃးထွမ်ႇ ယိၼ်းမီးႁူသႂ်လႄႈ လႆႈထွမ်ႇ တူဝ်ၸဝ်ႈၼႆႉ ၶၼ်ႇထႃႇပႃး ယုၵ်ႉၼၢမ်ႇတြႃးၼႆႉ မၼ်းၸိုင်သုင်တုမ်ၵၼ်ယူႇလႄႈ လႆႈယူႇလီၵိၼ်ဝၢၼ်ၼႆ ၸင်ႇလႆႈထွမ်ႇၵႂၢမ်းဢသုင်ႇဢမႃႉ ၸင်ႇဝႃႈ တၢၼ်ႇယိင်းမုၼ်မၢၵ်ႈ သုၼ်ႇမၢၼ်တႄႉတႄႉလႄႈ ၸင်ႇဝႃႈၼႆယဝ်ႉ။ ႁဝ်းၸဝ်ႈၶဝ်ၵေႃႈ ထမ်ႇမတေႇသၼႃႇဝႃႈ တီႈၼႂ်းပုင်ႇၺႃႉၵိရိယႃႇ 10 ပႃးၼၼ်ႉ ယၢမ်းတေႃႈလဵဝ်ၼႆႉ မႃးႁေႃးပၼ်တြႃးၼႆႉ ပရိသတ်ႈတၵႃႇယိင်းၸၢႆးၶဝ်ၼႆႉ ႁဝ်းၵေႃႈ ၵုသူဝ်ႇၵၢမ်ႇမီးၵဝ်ႇ ၼႆလႄႈ ၽွမ်ႉၵၼ်ႁဵတ်းၵၢၼ်လီၵေႃႈ မူႇၵုသူဝ်ႇ ၵျၢပ်ႈၵျၢပ်ႈတၢင်းတၢင်းၼေႃႈ၊ ၵျၢပ်ႈၵျၢပ်ႈတၢင်းတၢင်း လီႁဵတ်းတႃႇၼၼႆၵေႃႈ ယႃႇပေၶျေႃႉၵၼ်ၼေႃႈ၊ ၶဝ်ႈၸႂ်ၵျူဝ်းၸႃးၽႂ်းၽႂ်း၊ ယႃႇပေယုမ်ႇၵႂၢမ်းၵူၼ်း ဢဝ်ၽိတ်းဢဝ်ၽူၼ်ၶဝ်ၼႆႉ၊ ၵူၼ်းဢဝ်ၽိတ်းဢဝ်ၽူၼ်ၶဝ်ဝႃႈႁိုဝ်၊ ပေႃးႁဵတ်းတႃႇၼၼႆႉ ပေႃးၼႆႉ သင်ႇသရႃႇယၢဝ်းဢႃႈ၊ ပေႃးၵမ်သိၼ်သီႇလၼႆႉ သင်ႇသရႃႇယၢဝ်းဢႃႈ။ ပေႃးႁဵတ်းသမထဝိပသ်သၼႃႇၵေႃႈ သမထၵေႃႈ သင်ႇသရႃႇယၢဝ်းဢႃႈ၊ ပေႃးဢမ်ႇႁဵတ်းသမ်ႉ တူၵ်းငရၢႆးဝႃႈ ၼႆလႄႈ ႁေႃးလႄႈ ပျေႃးလူင်းၵႂႃႇ။ ၵွပ်ႈပိူဝ်ႈတႃႇၼလႄႈ ၵွပ်ႈပိူဝ်ႈတႃႇၼလႄႈ သင်ႇသရႃႇယၢဝ်းဢမ်ႇၸိုဝ်ႈ၊ ၵွပ်ႈပိူဝ်ႈသိၼ်သီႇလလႄႈ သင်ႇသရႃႇယၢဝ်းဢမ်ႇၸိုဝ်ႈ၊ ၵွပ်ႈပိူဝ်ႈႁဵတ်းသမထလႄႈ သင်ႇသရႃႇယၢဝ်းဢမ်ႇၸိုဝ်ႈ။ တၢင်းၼႄပႃႇလိတေႃႇၼၼ်ႉ ပိူၼ်ႈၼႄဝႆႉ ပုင်ႇၺႃႇပိတင်ႇၶႃႇရ ဢပုင်ႇၺႃႇပိတင်ႇၶႃႇရ ဢၼိၼ်ႇၸႃႇပိတင်ႇၶႃႇရၼႆႉ ၼႄဝႆႉၸိူင်ႉၼၼ်ၼႃႇ။ ဢၵျွင်းဝႃႈ ၶတ်းၸႂ်ႁဵတ်းဢၼ်ၼၼ်ႉ ပုင်ႇၺႃႇပိတင်ႇၶႃႇရ ၺႃႉပီႈၵူဝ်ၶူၼ်ႉ ဢၵျူၼ်းၸေႇ ဢဝ်သတ်ႉတႃႇၽၢၼ်းတူၺ်း။ ပုင်ႇၺႃႉၼႆႉ ၵၢၼ်လီ၊ ဢၽိသင်ႇၶႃႇရ ၶတ်းၸႂ်ႁဵတ်း၊ ၶတ်းၸႂ်ႁဵတ်းတႃႇၼ၊ ၶတ်းၸႂ်ၵမ်သိၼ်သီႇလ၊ ၶတ်းၸႂ်ႁဵတ်းၽႃႇဝၼႃႇၵမ်ႇမထၢၼ်း သမထၼႆ။ ၽၢႆႇပၼ်ႁႃသမထဝိပသ်သၼႃႇ ဢၼ်ဢွၼ်ၵၼ်ၵျၢင်ႉၵမ်မႃး တွင်းၼိူဝ်ရုပ်ႈၼၢမ်ႇတူဝ်ၸႂ်ၼႆႉ ပဵၼ်ဝိပသ်သၼႃႇ။ ႁဵတ်းဝိပသ်သၼႃႇၵေႃႈ ပဵၼ်ဢုပုင်ႇၺႃႇပိသင်ႇၶႃႇရ ၼင်ႇၵဝ်ႇယဝ်ႉ။ ပဵၼ်ၼႂ်းၵၢၼ်လီလွၼ်ႉလွၼ်ႉ။ သမထၵေႃႈ ၶဝ်ႈၼႂ်းပုင်ႇၺႃႇပိသင်ႇၶႃႇရ။ ၵမ်းၼႆႉ ၸင်ႇမႃးပဵၼ်ဢီႈသင်၊ ၸင်ႇမႃးပဵၼ်ၵုသလထမ်ႇမ ဢၵုသလထမ်ႇမ လီလႄႈသင် လီလႄႈသင် မီးမႃးသွင်ပိူင်။ ဢၼ်တႃႇၼလႄႈ ဢၼ်သီႇလ သမထ ၸိူဝ်းၼၼ်ႉ ၵွပ်ႈပိူဝ်ႈၼၼ်လႄႈ သင်ႇသရႃႇယၢဝ်းၸိုဝ်ႈ ဢၼ်မၼ်းယၢဝ်းၵႂႃႇၼၼ်ႉ မၼ်းပဵၼ်တီႈဢၼ်ႁူႉဢႃႈ၊ ဢၼ်ႁူႉၼၼ်ႉၼႃႇ။ ၼႆႉယဝ်ႉဝႃႈ တီႈဢၼ်ႁူႉၼၼ်ႉ တႅင်ႇဝႃႈ ဢဝိၸ်ႉၸႃႇ ပၸ်ႉၸယႃႇ သင်ႇၶႃႇရႃႇ ဝႃႈၼႆလူး။ ဢဝိၸ်ႉၸႃႇ ၵွပ်ႈပိူဝ်ႈႁူႉၼၼ်ႉလႄႈ ၸင်ႇဢဝ်ပဵၼ်သင်ႇၶႃႇရ ၵႂႃႇၵႂၢင်ႈယၢဝ်းၼႃႇ ၵႂႃႇဝႃႈဝိုဝ်းၼၼ်ႉၼႆႉ။ ပေႃးဝႃႈဢၼ်ၼၼ်ႉၼႆႉ ပတိၸ်ႉၸသမုပ်ႉပၢတ်ႈၼေႃႈ၊ ပေႃးယၵ်ႉယွႆႈသွႆးၵႂႃႇၼႆ ၶိင်ႇမၼ်းၵေႃႈမီး၊ ၶိင်ႇမၼ်းၵေႃႈမီး။ ဢၼ်ဝႃႈလႄႈ တေၵၢႆငၢႆႈ ၵၢႆငၢႆႈ ႁူဝ်ၵႂႃႇၸိူင်ႉၼႆ။ ႁဝ်းယုမ်ႇယမ်ၵၼ်။ ဢၼ်တႃႇၼၼၼ်ႉ မၼ်းၵေႃႈၸွမ်းပၼ် ပေႃးဢႃႇၸႃႇၼႃႇၵေႃႈ ၸွမ်းပၼ်မၵ်ႉမီးလီပဵၼ်ၼႆႉ ၸိူဝ်းပႆႇထိုင်မၵ်ႉၽူဝ်ႇၼိပ်ႉပၢၼ်ႇၶျၢမ်းသႃႇၼၼ်ႉ လႆႈပိုင်ႈဢိင်ၸိူင်ႉၼင်လိၼ်မိူင်းၼႆႉ မၼ်းပဵၼ်ၸရိတ်ႈၵိၼ်တၢင်း။ တႃႇၼံ သၵ်ႉၵတႃႇတေႃး ပႃႇၼံ တႃႇၼံ ပႃႇထေႇယမုတ်ႉတမံ တႃႇၼံ ဢုသုၵတႃႇၼၵံ တႃႇၼံ မွၵ်ႉၶပတံ ဝရံ ပရိယႃႇယ တေႇဢၼ်ၼႆႉ ႁေႃးမႃးဝႆႉၸိူင်ႉၼႆ။ တႃႇၼံ တၢင်းတႃႇၼံၼႆႉ သၵ်ႉၵတႃႇတေႃး ပႃႇၼံ မၼ်းၸၢင်ႈသူႇဝႃႈထိုင်လိၼ်မိူင်းၽီဝႃႈ။ တႃႇၼံ ပႃႇထေႇယမုတ်ႉတမံ မၼ်းပဵၼ်ၸရိတ်ႈၵိၼ်တၢင်း ၸရိတ်ႈတၢင်းၵႂႃႇႁဝ်း။ တႃႇၼံ ဢုသုၵတႃႇၼၵံ ၵွပ်ႈပိူဝ်ႈတႃႇၼၼၼ်ႉ မၼ်းၸၢင်ႈပၼ်ၵႂႃႇတၢင်းသိုဝ်ႈဝႃႈ ၶႂၢၵ်ႈတူၺ်း ယေႃးၵီႇၶဝ်ၵျၢင်ႉဢႃးထုၵ်ႇတြႃး တီႈၼႂ်းၵျွင်း 37 လင် ၼႂ်းတိုၵ်းလၢင်းၶိူဝ်း သင်ၸိူဝ်ႉဝႃႈ ဢမ်ႇလဵင်ႉၶဝ်ႈၶဝ်ယဝ်ႉ ပေႃးၼႆ ဢမ်ႇလဵင်ႉ ဢမ်ႇႁဵတ်းဝေႇယႃႇဝိတ်ႉၸ လူႇတၢၼ်းပၼ်ၶဝ် ပေႃးၼႆ ၸွင်ႇၶဝ်လႆႈၵျၢင်ႉလႆႈႁိုဝ်ၼႃႇ၊ ၸွင်ႇၶဝ်လႆႈၵျၢင်ႉလႆႈ၊ ၵျၢင်ႉလႆႈ။ ႁဵတ်းႁိုဝ်ၵေႃႈ တွင်ႉမႆႈသႂ်ႇလူႇလူႇ တပ်ႉပေႇ တတ်ႉထ ဢႃႇႁႃႇရ ထိတိၶႃႇ သတ်ႉတဝႃႇလေႃးၵ တင်းလၢႆၼႆႉ မဵဝ်းၽဝ်ႇမဵဝ်းမၼ်း ယိူဝ်ႇၽဝ်ႇယိူဝ်ႇမၼ်းၼႆႉ ပိုင်ႈဢိင်တီႈယိူဝ်ႇ ပိုင်ႈဢိင်တီႈယိူဝ်ႇ။ ဝူဝ်းၵႂၢႆးၶဝ်ၵေႃႈ ၵိၼ်ၽိူင်းၵိၼ်ယိူဝ်ႇ ပဵၼ်ယိူဝ်ႇၶဝ်ယဝ်ႉ။ ၵူၼ်းႁဝ်းၼႆႉၵေႃႈ ၶဝ်ႈၽၵ်းဢၼ်ဝႃႈလႄႈ ၶဝ်ႈမုၼ်းၶဝ်ႈပွင်းၸိူဝ်းၼႆႉ ဢႃႇႁႃႇရၸိူဝ်းၼႆႉ ၼႆႉပဵၼ်ယိူဝ်ႇၵူၼ်းႁဝ်းယဝ်ႉ ပဵၼ်ဢႃႇႁႃႇရယဝ်ႉ။ ၼူၵ်ႉၼူမူၵႆႇၶဝ် ဝၢင်းၸႃႉၵႂႃႇ ၼႂ်းၼမ်ႉၼႂ်းလိၼ် တင်းမူတ်းတင်းသဵင်ႈ ယိူဝ်ႇၽဝ်ႇယိူဝ်ႇမၼ်းၼႆႉ ၵိၼ်ၼႆႉၵွၼ်ႇ ၼင်ႇလႆႈပဵၼ်တူဝ်ပဵၼ်ႁၢင်ႈမႃး တပ်ႉပေႇ တတ်ႉထ ဢႃႇႁႃႇရ ထိတိၶႃႇ ဢသၢၵ်ႈၸွင်ႇလႆႈယူႇတီႈတိုၼ်းယၢဝ်းမႃးယဝ်ႉ။ မိူၼ်ၵၼ်ၸိူင်ႉၼၼ်ၵေႃႈ ယေႃးၵီႇၶဝ် ၵျၢင်ႉတႅၼ်းၵေႃႈ ၸင်ႇဝႃႈ ဢႃႇဝႃႇတေႃး ၵေႃးၸရေႃး ပတံ ပုၵ်ႉၵလေႃး ပေႃးၸၼံၼႆႉ သပ်ႉပႃႇယၸဵတ်းပႃးၼႃႇ ပေႃးၸၼံ ဢုတု ဢိရိယပထေႃး တေလႆႈၵိၼ်ဢႃႇႁႃႇရ ၵိၼ်မျႃႉမျႃႉတႃႉတႃႉ ၵိၼ်လိူဝ်ၵေႃႈ ဢမ်ႇသၢင်ႇထုၵ်ႇ တွင်ႉၵေႃႈၵႆႉပေႃးပဵင်းၼေႃႈ ဢမ်ႇၵိၼ်ၵေႃႈ ဢမ်ႇသၢင်ႇထုၵ်ႇ တြႃးၵေႃႈ ဢမ်ႇၼၼ်မႅၼ်ႈၵေႃႈ တေႃႇတူဝ်ႁဝ်း ပေႃးမႅၼ်ႈ မၸ်ႉၸျိမပတိပတႃႇ ဝႃႈၼႃႇ ပေႃးၵိၼ်ဢႃႇႁႃႇရယဝ်ႉၼႃႇ တၵ်း ဢုသုၵတ မႅတ်ႈၵၢင် သဵၼ်ႈတၢင်းၼၼ်ႉ ၼႆသိုဝ်ႈမႃး သဵၼ်ႈတၢင်းဢၼ်လႂ်လႃႇ ဢၼ်ႁဝ်းတႆႇၼၼ်ႉၼႆႉ ႁဝ်းတႆႇသဵၼ်ႈတၢင်းဢၼ်လႂ်ၼႆႉ တႆႇသဵၼ်ႈတၢင်းဝိပသ်သၼႃႇၼၼ်ႉၼႃႇ ႁဝ်းတႆႇသဵၼ်ႈတၢင်းဝိပသ်သၼႃႇၼၼ်ႉ ၸႂ်ၼႆႉၵေႃႈ ဢုသုၵတ မႅတ်ႈၵၢင် ၸႂ်ၼႆႉၵေႃႈ သိုဝ်ႈမႃး သိုဝ်ႈမႃး ၸိူင်ႉၼၼ်ၼႃႇ။ ယေႃးပေႃးၼႆႉ လေႃးၵ ဝႃႈၼႆႉ ပဵၼ်ဢၽေႃးဢၸၢၼ်ႇယဝ်ႉ ၸၢၼ်ႇၼႆႉ ၼႆႉသိုဝ်ႈၵႂႃႇ သိုဝ်ႈၵႂႃႇၼေႃႈ မၼ်းပဵၼ်သရိတ်ႈၸၵႁဝ်း ပဵၼ်တီႈပိုင်ႈဢိင်ၼႂ်းၸိူင်ႉၼင်လိၼ်မိူင်းဝႃႈၼၼ်။ တႃႇၼံ မွၵ်ႉၶပတံ ဝရံ ၸင်ႇပိုင်ႈဢဝ်တီႈ တႃႇၼဢၵျူဝ်းၼၼ်ႉ ၵႂႃႇၸွမ်းပၼ်ၽေႃးၵၼၼ်ႉႁေလႄႈ ၸင်ႇၵျၢင်ႉၵမ်တြႃးႁေ ထိုင်တီႈၵမ်းၵွႆမၼ်းမႃး ဢရတမၵ်ႉ ဢရတၽူဝ်ႇၼႆႉ သင်ႁဝ်းထိုင်ၼႂ်းၵႃႈပုၼ်ႉၼႆႉ ဢမ်ႇႁဵတ်းၵေႃႈလႆႈယဝ်ႉ တႃႇၼၼႆႉ ဢမ်ႇႁဵတ်းၵေႃႈလႆႈယဝ်ႉ တႃႇၼၼႆႉ။ သိၼ်သီႇလၼႆႉၵေႃႈ တိုၼ်းမီးဝႆႉၵမ်းလဵဝ် တိုၼ်းလူႉယဝ်ႉယဝ်ႉ။ ၽႃႇဝၼႃႇၵေႃႈ ၶဝ်ၸဝ်ႈလိုဝ်ႈပွၵ်ႈ ရႁၢၼ်းတႃႇၵေႃႈႁဵတ်း ဝိပသ်သၼႃႇၵမ်ႇမထၢၼ်းၼႆႉၵေႃႈ ရႁၢၼ်းတႃႇၵေႃႈႁဵတ်း ၽြႃးပဵၼ်ၸဝ်ႈၵေႃႈႁဵတ်းတႃႇသေယဝ်ႉ။ သမ်ႉပေႃးဝႃႈ ဢႃႇၼႃႇပႃႇၼ ပုတ်ႉထ လႄႈ မၼုတ်ႉ သမ်ႉပေႃးဝႃႈၼႃႇ။ ရႁၢၼ်းတႃႇၶဝ်ၸဝ်ႈၵေႃႈ ၵျၢင်ႉၵမ်ဝိပသ်သၼႃႇၼႆႉၼင်ႇၵဝ်ႇ မိူဝ်ႈၽွင်းၶဝ်ၸဝ်ႈလႆႈၶဝ်ႈၽြႃးသမႃႇပတ်ႉၼႆႉ ဢဝ်ဝိပသ်သၼႃႇၼႆႉတႄႇယဝ်ႉဝၼ်းၼႆႉ ပေႃးဝႃႈႁႅင်းသမႃႇထိယႂ်ႇမႃး ၸင်ႇၶဝ်ႈၽြႃးသမႃႇပတ်ႉၵမ်းလဵဝ် ႁဵတ်းၼၼ်ၵႂႃႇၼႆႉ ၵၢၼ်လီၵၢၼ်ၽွတ်ႈၵၢၼ်မျၢတ်ႈ သဵၼ်ႈတၢင်းဢၼ်ၼႆႉ ၸွင်ႇမၼ်းပိုင်ႈဢိင်ယူႇတီႈတႃႇၼလႄႈသီႇလၼၼ်ႉၵႂႃႇႁိုဝ် မၼ်းပၼ်သမ်ႇသရႃႇယၢဝ်း ဢမ်ႇၸႂ်ႈ ဢၼ်ၵႂႃႇပၼ်သုၶၶျၢမ်းသႃႇ ဢၼ်ဝႃႈသိၼ်သီႇလ ၸမ်ပၼ်ၵတ်းယဵၼ်ၶျၢမ်းသႃႇ ဢၼ်ဝႃႈၼၼ်ႉၼႆႉ မၼ်းပၼ်ပဵၼ်ငရၢႆး တိရိတ်ႉသၢၼ်ႇ ပိၵ်ႉတႃႇ သုရၵႄႇ ပႄႇလိပႃး ဢၼ်တူၵ်းငရၢႆး တင်းမူတ်းတင်းသဵင်ႈ ဢၼ်ယၢင်ႇႁေ ၽိတ်းသိၼ်သီႇလႁႃႈပႃးလႄႈ ၵႂႃႇတူၵ်းငရၢႆး တေမီးသင် မၼ်းတိုၼ်းမီးသင်ဢႃႈ။ ယေႃးၵၼ်ၼႆႉ ဢၼ်ႁွတ်ႈထိုင်ဢႃႈ တီႈလီၶျၢမ်းသႃႇဝႃႈ ၶျၢမ်းသႃႇၼႆႉ ၵႅပ်ႉၼိုင်ႈၵမ်းၼႃႇ ၼႂ်းမိူင်းၽီ ၼႂ်းမိူင်းသၢင် ဢဝ်ၽႂ် သူးတွင်းပဵၼ်ၼႆၵမ်း။ ၵေႃႈႁဵတ်းၵၢၼ်လီလီဢႃႈ တေၶႂ်ႈပဵၼ် ပေႃးၶႂ်ႈပဵၼ် ပဵၼ်ၸႂ် လေႃးၽ ဢၵုသူဝ်ႇၶဝ်ႈမႃး။ လေႃးၽမူႇမီးပႅတ်ႇသဵၼ်ႈ တေႃးသမူႇသွင်သဵၼ်ႈ မေႃးႁမူႇသွင်သဵၼ်ႈ ဢၵုသူဝ်ႇၵၢမ်ႇ 12 ပွင်ၵၼ်ယဝ်ႉ။ ယႃႇပေၶႂ်ႈပဵၼ် ၵေႃႈႁဵတ်းပၼ်ၵၢၼ်မၼ်းလီလီၼၼ်ႉၼႃႇ မၼ်းလီလႆႈပဵၼ်ၵွႆး။ ပေႃးၶႂ်ႈပဵၼ်ၽီ ၶႂ်ႈပဵၼ်သၢင် ပေႃးၼႆၸိုင် ၽဝ ၽဝယဝ်ႉ။ ၶဝ်ဢၵျူဝ်းဝႃႈ ၽီၼႆႉ မၼ်းလီသင် မၼ်းၸၢင်ႈတၢႆၼႆ တိတ်ႉထႃႇၽဝယဝ်ႉ။ ပဵၼ်မၼ်းၸၢင်ႈတၢႆ မၼ်းပဵၼ်ၶၼ်ႇထႃႇၽဝ ယူႇၼၼ်ႉတႄႉၵေႃႈ ဢၼ်ႁဝ်းဢမ်ႇႁူႉ ပဵၼ်ဢဝိၸ်ႉၸႃႇၽဝယဝ်ႉ။ ၽူႈၼၼ်ႉၼႆႉ ၽွင်းႁဝ်းႁဵတ်းၵျၢင်ႉၵမ်တႃႇၼ ၽွင်းႁဝ်းၵျၢင်ႉၵမ်သိၼ်သီႇလ ၽွင်းၵျၢင်ႉၵမ်ဝိပသ်သၼႃႇၵမ်ႇမထၢၼ်းတြႃးၼႆႉ ယႃႇပေမုင်ႈမွင်းတွင်းတႃႇမၼ်း၊ ယႃႇပေမီးၸႂ်ၸၵ်းၸႂ်ပႅၼ်း။ ၼင်ႇမၼ်းမႅၼ်ႈလီဢွၼ်ႇ ဢၼ်ၸိူဝ်းၼႆႉဝႃႈ မိူဝ်ႈၵႆႈ ပၵ်းၽင်ပဵၼ်ၸိုဝ်ႈ ပၼ်ၼပ်ႉဢၢၼ်ႇဝႃႈ ၼပ်ႉဢၢၼ်ႇဝႃႈ တေလႆႈဝႃႈ ၼိုင်ႈ သွင် သၢမ် သီႇ ႁူၵ်း ၸဵတ်း ပႅတ်ႇ ၵဝ်ႈ 10 ၸိူဝ်းၼၼ်ႉၸိုဝ်ႈ ယၢင်ႈယဝ်ႉ ယၢင်ႈယဝ်ႉ ႁွတ်ႈယဝ်ႉ ၸုၵ်းယဝ်ႉ ၸုၵ်းယဝ်ႉ ဝၢႆႇယဝ်ႉ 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 ပေႃးသီႇၽႃႇတိၼ် သိုဝ်ႈယဝ်ႉ ၸုၵ်းယဝ်ႉ။ ႁဝ်းၶႂ်ႈတူၺ်းႁူဝ်ၸၢင်ႈၸၢင်ႈပႃႇပုၼ်ႉ ၶႂ်ႈတူၺ်းၼႃႇ ၶႂ်ႈတူၺ်းယဝ်ႉ တူၺ်းယဝ်ႉ ႁၼ်ယဝ်ႉ သူင်ႇၶိုၼ်းယဝ်ႉ ယၢင်ႈယဝ်ႉ ဢဝ်သၼ်ႇၸပ်း ၸွင်ႇႁိုင်ၽၢႆႇလႂ်။ ပေႃးမၼ်းႁိုင်ၽၢႆႇလႂ်ဝႃႈၼႆၸိုင် ဢၼ်ၼိပ်ႉၸၢင်ႈငႅၼ်းသႄႈၼၼ်ႉ ႁဝ်းပႄႉမၼ်းမႃးယဝ်ႉ။ ဢၼ်တဵၵ်းၸႂ်ၼိပ်ႉၸၢင်ႈငႅၼ်းသႄႈ ႁဝ်းပႄႉၵိၼ် ႁဝ်းၸႃႉၸႃႉပၢၼ်ပၢၼ်ၼၼ်ႉဢေႃႈ။ ပႄႉၵိၼ် ႁဝ်းၸႃႉၸႃႉပၢၼ်ပၢၼ် ႁဝ်းပႄႉမၼ်းၵႃႈတီႈၼႆႈဢႃႈ။ လၢႆးပႄႉမၼ်းဢၼ်ၼႆႉ ဢဝ်ၸဝ်ႈၵေႃးတမ ၽြႃးပဵၼ်ၸဝ်ႈႁဝ်း ဢၼ်ႁူႉႁၼ်တႂ်ႈတူၼ်ႈယွင်ႈ ပေႃးထိႁူႉႁၼ်မႃး သဵတ်ႈၸႃႇသီႇပႃး တြႃးၺၢတ်ႈ တင်းမူတ်းတင်းသဵင်ႈ ဢၼ်ဝႃႈၼၼ်ႉ မၼ်းၸဝ်ႈႁေႃးဝႆႉပၼ်ႁဝ်းယဝ်ႉ လီငၢမ်းယဝ်ႉလႄႈ ထၢင်ႇၸႅင်ႈယူႇယဝ်ႉဢႃႈ ထၢင်ႇၸႅင်ႈယူႇယဝ်ႉ။ ဢီႈသင်လႃႇ ၼိပ်ႉၸၢင်ႈငႅၼ်းသႄႈ ဝႃႈၼႆၸိုင် ၼမ်ၼႃႇ ၼမ်ၼႃႇ။ လေႃးၽေႃးသ တေႃးသ မေႃးႁေႃးသ ပုရိတင်ႇ။ လေႃးၽေႃးသ တေႃးသ မေႃးႁေႃးသ ပုရိတင်ႇ ပႃႇပသေႇတတင်ႇ ႁိင်ႇတၼ်ႇတိ ႁိင်ႇတၼ်ႇတိ ဢတ်ႉတတင်ႇ ပုတ်ႉထင်ႇ တသတရင်ႇ ဝတပလင်ႇ။ ပႃႇလိတေႃႇၼၼ်ႉဝႃႈမႃး တသတရင်ႇ တသတရင်ႇ ဢၶုၼ်ႇၵေႃးလီယ ဢၼိတ်ႉထိၼု မေႇတုမတ်ႉတႃႇ ၶေႃႈသိူဝ်းၺႃး တီႈပေႇပဵၼ်ဝႃႈ ပဵၼ်ၸူႇပဵၼ်ၺႃးၵေႃႈ ဢတ်ႉတတင်ႇ ပုတ်ႉထင်ႇ မိမိၼႆႉဝႄႈ မီးတူၺ်း ၽိတ်ႉပေႃးလႃးၵေႃႈ ဝတပရင်ႇ ပေႇတီႈဝႃႈတီႈၸူႇတီႈၺႃးၵေႃႈ ႁိင်ႇတတိဢီႈဝႃႈ မိမိပဵၼ်ၵေႃႈပဵၼ် တပႃႇပျၢၼ်ႇယူႇ ၼိသႄႇလူၺ်ႈၵုင်ႇဢီႈ ဢေႇတထထေႃးတု ပႃႇပသေႇတရင်ႇ မၵွင်ႈတေႃး သိၵ်ႉသိတေႃး ဝႃႈ မၸဝ်ႈတေႃး သိၵ်ႉသိတေႃး ပုရိတင်ႇ ယောက်ျားၵေႃႈ လေႃးၽေႃးသ လေႃးၽတိလၵင်ႇ တေႃးတေႃးသ တေႃးသတိလၵင်ႇ မေႃးႁေႃးသ မေႃးႁတိလၵင်ႇ ႁိင်ႇတၼ်ႇတိ လူၼ်ႉဝႃႈ ၽိၸိ ၸႄႈသီႇ ၼိၸႆႈၵုင်ႇလႄႈ ရေႃးတတိ။ မၼ်းဝႃႈၼႆ ပႃႇလိတေႃႇမႃးတီႈမႃးၵျၢမ်းၵၢၼ်ၼၼ်ႉ ဢၼ်ၼၵ်းမၼ်း ပိၼ်ႇဢွၵ်ႇလႆႈတင်းၼၢၼ်းယဝ်ႉဝႆႉၼႃႇ တေလၢတ်ႈဢထိပ်ႉပႄႇမၼ်းဝႆႉဢႃႈ။ ၸိူင်ႉဝႃႈ ဢၶုၼ်ႇၵေႃႈၼႆႉ ဢၼိတ်ႉပဵၼ်ႁူႉ ဢၼ်ပိူၵ်ႇမၼ်းမီးတၢင်းၼွၵ်ႈဝႃႈ ပိူၵ်ႇမၼ်းမီးတၢင်းၼွၵ်ႈ မိူၼ်ၸိူင်ႉ မႆႉမူဝ်ႇ မႆႉၵူင် မႆႉပလၢဝ် မႆႉငွင် မႆႉႁူၵ်း မႆႉသၢင်း တူၼ်ႈပီႈ တူၼ်ႈထၢၼ် တူၼ်ႈၸိူၵ်ႈ မၢၵ်ႇမူႉ မၢၵ်ႇဢုၼ် ဢၼ်ဝႃႈၸိူဝ်းၼႆႉ တင်းမူတ်းတင်းသဵင်ႈၼႆႉ ပိူၵ်ႇမၼ်းမီးတၢင်းၼွၵ်ႈ။ ႁဝ်းဢၼ်ဝႃႈ ပိူၵ်ႇမီးတၢင်းၼွၵ်ႈဝႆႉလႄႈ ႁႃႉ လွၼ်ႉၶႅမ်ႉၼႃႇဝႃႈလႄႈ ၽၢၼ်ႇထၢတ်ႇတူၺ်း ဝႃႈလမ်ၶိတ်းၶိတ်း ထၢင်ႇၵိူဝ်းဝႃႈပဵၼ်လွၼ်ႉမၼ်း ဢၼ်ၼႆႉပဵၼ်ႁူႉ ထၢင်ႇၵိူဝ်းပဵၼ်လွၼ်ႉပဵၼ်ၵႅၼ်ႇမၼ်းဝႃႈၼႆ ပိူၵ်ႇမၼ်းမီးတၢင်းၼွၵ်ႈ ဢၼ်လွၼ်ႉမၼ်းမီးတၢင်းၼွၵ်ႈ တီႈမၼ်းမီးတၢင်းၼႂ်း ဢၼ်ဝႃႈလႄႈ ဢၼ်ၼၼ်ႉၼႃႇ မဵဝ်းၸိူဝ်းၼၼ်ႉ တင်းမူတ်းတင်းသဵင်ႈ ဝႃႈၼႆၸိုင် ဢတႃႇဢတမ်ႇၵူႇတမ်ႇ ဢတႃႇဢတမ်ႇၵူႇတမ်ႇ ၼႂ်းၵူႈၼႂ်းၶဝ်ဝႆႉၵဝ်ႇ ၼႂ်းတူၼ်ႈမႆႉမူဝ်ႇ မႆႉၵူင် မႆႉပူၵ်ႇ မႆႉမူၵ်ႇ မႆႉပူၵ်ႇ မႆႉသၢင်းၶဝ် ၸႃႉၵႂႃႇ တူၼ်ႈတီႈတူၼ်ႈထၢၼ် ၸိူဝ်းၼၼ်ႉ တင်းမူတ်းတင်းသဵင်ႈ ဢၼ်ပဵၼ်မႃးတီႈၼႂ်းၶဝ်ၼၼ်ႉ ၵွႆးၵႃႈ ဝႃႈတႃႇပရမ်ႇ မၢၵ်ႇမၼ်းဝႃႈ ပီႈ မၢၵ်ႇၶဝ်ၼၼ်ႉ ဝႃႈတႃႇၽရၢင်ႇ မၢၵ်ႇၶဝ်ၼၼ်ႉ ပေႃးဝႃႈမၼ်းမၢၵ်ႇမႃး မွၵ်ႇမႃးယဝ်ႉ ပေႃးၼႆၸိုင် ႁိင်ႇတတိဢီႇဝႃႈ မိမိအပင်ႁူဝ် တၽၢင်ႇပျၢၼ်ႇလႄႈ ၼိသတေႇတၵႄႇတူဝ်ႇ မၢၵ်ႇၶဝ်ၼၼ်ႉ ၶိုၼ်းၼိပ်ႉသၢၵ်ႈတူၼ်ႈၶဝ် တၢႆမူတ်းဢႃႈ။ မႆႉၵေႃႈ ပဵၼ်မႆႉမူမ်ဢႃႈ ပဵၼ်မႆႉၶီ ဢၼ်ဝႃႈလႄႈ ပဵၼ်မႆႉၶီၵႂႃႇမူတ်းဢႃႈ။ တူၼ်ႈပီႇၼၼ်ႉၼႃႇ ပွၼ်းမၢၵ်ႇမႃးဝႃႈၼႆၵေႃႈတၢႆဢႃႈ၊ ပွၼ်းမၢၵ်ႇၵေႃႈတၢႆယဝ်ႉၼၼ်ႉၼႃႇ ဝႃႈၼႆၼႃႇ။ ႁဝ်းႁၼ်ၵျၢမ်းၵၢၼ်ႇဝႆႉၼေႃႈ၊ ႁၼ်ဢၼ်တူၼ်ႈၵေႃႈ ႁၼ်ၵႃႈလႂ် ၵႃႈၵျွင်းတေႃးၼႆႉ မိူဝ်ႈတီႈဢွၼ်တဵၼ်းၼႆႉ ႁၢင်ႈမီးယူႇတူၼ်ႈ ႁၢင်ႈမၢၵ်ႇ ႁၢင်ႈသမ်ႉတၢႆ ၵႃႈတီႈၵျွင်းပၢင်လွင်ၼၼ်ႉၵေႃႈ ႁၢင်ႈမၢၵ်ႇၵၼ်မွၵ်ႇ ၵႃႈသမ်ႉတၢႆၵႂႃႇယဝ်ႉ ၶဝ်ဝႃႈ တၢႆတီႈၼၼ်ႈ။ ဢၼ်ၼၼ်ႉမီးယူႇၼၼ်ႉၼႃႇ ၶိုၼ်းၼိပ်ႉသၢၵ်ႈၼႅၼ်ႈသႄႈမၼ်းၶိုၼ်းၼႃႇ ၼၼ်ႉပဵၼ်ဢုပမႃႇတမူႇႁ။ ၵီႇလၵမၵျၢမ်းၼၼ်ႉ ၼႄဝႆႉမႃး၊ ဢုပမႃႇတမူႇႁၵျၢမ်းၼႆႉ ၼႄဝႆႉမႃးၸိူင်ႉၼင်ႇၼၼ်ၼႃႇ၊ ၼၼ်ႉပဵၼ်ဢုပမႃႇယဝ်ႉ။ ဢုပမေႇယ မၼ်းမိူၼ်ႁိုဝ်လႃႇၼႆ ပႃႇပႃႇသိတမ်ႇမ မၵွင်ႈမၸိသိတေႃး ပရိတေႃး ယောက်ျားကို ယောက်ျားကို ဝႃႈ မၸွင်ႇဢတေႃးၸိသိတေႃး ပရိတေႃး ယောက်ျားကို ပရိတံ ယောက်ျားကို တီႈၽူႈၸၢႆးၵေႃႉဢၼ်မီးၸႂ်လီဢႃႈ၊ တီႈၽူႈယိင်းၵေႃႉဢၼ်မီးၸႂ်လီ၊ တီႈရႁၢၼ်းသၢမၼေႇ ရသေ့ၽူႈသူႇတေႃႇၼၢႆးၶၢဝ် ၵေႃႉမီးၸႂ်လီၼၼ်ႉ ဢၼ်မီးၸႂ်လီ မီးၸႂ်ၼိုၵ်ႉ ၸႂ်လိူင်ႇ ၸႂ်ႁၢႆႉ ၸႂ်ဢမ်ႇလီ ပေႃးၼႆ မၼ်းဢမ်ႇႁူႉၸၵ်းတူဝ်၊ ပဵၼ်ၸႂ်ဢမ်ႇႁူႉၸၵ်းတူဝ် ပဵၼ်ၸႂ်ဢမ်ႇလီမူတ်းဢႃႈ ၸိူဝ်းၼၼ်ႉ။ မၼ်းၼႆႉ ၸႂ်ဢမ်ႇလီလႃႇၼႆ မၼ်းၵွၼ်ႇ ပွၼ်ႈဢွၵ်ႇၵႂႃႇ ပေႃးၼႆ ပရိယုတ်ႉထၢၼ်ႇ လုၵ်ႉတိၵ်းတိၵ်းၵႂႃႇ ၺႃးလေႃးၽ ၵႂႃႇၺႃးတေႃးသ ၺႃးမေႃးႁ ၵူၺ်းၵူၺ်း။ ၵေႃႉဢၼ်မီးၸႂ်ဢမ်ႇလီၼႆႉ ၵေႃႉဢၼ်ပႂ်ႉထိင်းၸႂ်ၼႃႇ မၸွင်ႇသွင်ႇဢတေႃးၸိသိတေႃး ပရိတံ ယောက်ျားကို တီႈၵူၼ်းၵေႃႉဢၼ်ပႂ်ႉထိင်းၸႂ်ၼၼ်ႉ လေႃးၽေႃးၸ လေႃးၽတီႈလၵွင်ႈ တေႃးသ တေႃးသတီႈလၵွင်ႈ မေႃးႁေႃးၸ မေႃးႁတီႈလၵွင်ႈ။ လေႃးၽၼႆႉ မၼ်းၵေႃႈသင်၊ တေႃးသၼႆႉ မၼ်းၵေႃႈသင်၊ မေႃးႁ တႃႇၸိုဝ်ႈဝႃႈမႃးၸိူင်ႉၼၼ်ၼႆႉၵေႃႈသင်။ ႁိင်ႇတၼ်ႇတိ လွၼ်ႇၸႃႇၽိသီႇဝိ ၽျႅတ်ႉသီႇၼိၸၵုလိတေႃးတတိဝႃႈ ဢၼ်ၶဝ်ၼႆႉဢႃႈ ၼႆႉဢႃႈ ၸွမ်းတႄႉၵိၼ်ႁဝ်းတႃႇသေႇ ၸွမ်းတႄႉၵိၼ်ႁူဝ်ယုၵ်ႉၼၢမ်ႇတူဝ်ၸႂ်ၼႆႉ သေ လၵ်ႉၶိုၼ်ႈလၵ်ႉလွင်ႈ ၼႂ်းၽုင်ၽႃႉသၢႆၸီးဝိတ်ႉ ၶူင်းပူမ်ႉယွမ်းဝႆႉပွၵ်ႈၼႆႉ လေႃးၽပဵၼ်ႁူဝ် တေႃးသပဵၼ်ႁူဝ် မေႃးႁပဵၼ်ႁူဝ် ဢၼ်ၼႆႉ ၸွင်ႇဝႃႈ ၸႂ်ၼိၵ်ႉၸၵ်ႉဢဝ်သတ်ႉတဝႃႇ ဢၼ်ၼႆႉပဵၼ်သင်ႇသႃႇရႃႇယၢဝ်းၵႂႃႇ ႁဵတ်းလူင်ႁဵတ်းလၢင်မၼ်း ၵွပ်ႈပိူဝ်ႈဢဝ်ႁဝ်းဢမ်ႇပႄႉလႄႈ ဢၼ်ၼၼ်ႉလႄႈ ၵွပ်ႈပိူဝ်ႈႁဝ်းဢမ်ႇႁူႉၼၼ်ႉလႄႈ ႁဝ်းဢမ်ႇပႂ်ႉဢမ်ႇထိင်းၸႂ်ႁဝ်းၼၼ်ႉ ယွၼ်ႉဝႃႈ လီၸႃႉမီးတီႈၸႂ် မူတ်းသႂ်မီးတီႈႁူႉၼႃႇ။ ႁဝ်းလူဝ်ႇႁူႉၼၼ်ႉၵူၺ်း၊ လီၸႃႉမီးတီႈၸႂ်ၼၼ်ႉၵူၺ်း၊ ၸႂ်လီလႄႈၸႂ်ဢမ်ႇလီ ၸႂ်ႁူႉလႄႈၸႂ်ဢမ်ႇႁူႉၼၼ်ႉၵူၺ်း၊ မူတ်းသႂ်မီးတီႈႁူႉဢႃႈ။ ပေႃးႁူႉလႄႈမူတ်းသႂ်ယဝ်ႉ၊ ပေႃးဢမ်ႇႁူႉဝႃႈၼႆၸိုင် မူတ်းသႂ်ယဝ်ႉ။ လေႃးၽ တေႃးသ မေႃးႁၼႆႉ ၸႂ်ၼိၵ်ႉၸၵ်ႉဝေႇၼေႇယသတ်ႉတဝႃႇ တင်းမူတ်းတင်းလၢႆ သူၵေႃႈ ၸိူဝ်းၼႆႉ လူႇသွင်ၼိၵ်ႉၸၵ်ႉဝႃႈၼႆ ၼိၵ်ႉၸၵ်ႉတႃႇသေႇယဝ်ႉ။ တင်းဝၼ်းမိူဝ်ႈၼႆႉၵေႃႈ တၵႃႇယိင်းၸၢႆးၶဝ် ယူႇၼႂ်းဢဝိၸ်ႉၸႃႇမေႃးႁ သဵင်ႈသဵင်ႈဢႃႈ ၵမ်ႈၼမ်ၼေႃႈ။ တၵႃႇယိင်းၸၢႆးၶဝ်ၵေႃႈ ဢမ်ႇၵႃးဢမ်ႇပႃးတင်းမုၼ်ၸဝ်ႈၸိူဝ်းၼႆႉဢႃႈ ၵမ်ႈၼမ်ၼႆႉ ယူႇၼႂ်းမေႃးႁ ဢဝိၸ်ႉၸႃႇ လူင်လၢႆလၢႆဢႃႈ။ ၵမ်ႈၽွင်ႈ ၵႂႃႇတိၼ်မူၼ်ႉ ၶႂ်ႈၸပ်းတိၼ် ၽပ်ႉၽပ်ႉလပ်းလပ်း လႆႈႁိုဝ် ဢဝိၸ်ႉၸႃႇမၼ်းၸိူဝ်းၼၼ်ႉ ၸွင်ႇတၼ်းတွင်းတိၼ်မၼ်း ဢဝိၸ်ႉၸႃႇလႄႈၼၼ်ႉၼႃႇ ဢၼ်ႁူႉၸိူဝ်းၼၼ်ႉ ဢၼ်ႁူႉၸၵ်းယုၵ်ႉၼၢမ်ႇတူဝ်ၸႂ်ၼၼ်ႉ။ ပေႃးၼႆ မုၼ်ၸဝ်ႈၶဝ် ၶူဝ်ႁႃးႁႃး ၵိၼ်ၸုၵ်းၸုၵ်း မၢတ်ႈတွင်း တၵႃႇၶဝ်ဝႃႈ ၵိၼ်မၢတ်ႈတွင်း ယၢမ်းၽွင်းၸိူင်ႉၼႆၼႆႉ ပေႃးၼႆ ယူႇၼႂ်းဢဝိၸ်ႉၸႃႇမေႃးႁ လွၼ်ႉလွၼ်ႉယဝ်ႉဢႃႈ။ ပေႃးမေႃးႁပဵၼ်ၵေႃႈ လေႃးၽပဵၼ်ဢႃႈ။ ဢၼ်ယိၼ်းၵျႃႉၸႂ်ဝႆႉ ႁဝ်းၵိၼ်ႁဝ်းယမ်ႉၼၼ်ႉ တီႈလၢတ်ႈၼႄၼႃႈယူႇႁူၵ်းပႃး ၽၢႆႇဢၽိထမ်ႇမႃႇတြႃး ယူႇၼွၼ်းၵႂႃႇ ႁၼ်ယဝ်ႉ ပေႃးၼႆ မိူၼ်ၸိူင်ႉႁဝ်း မုၼ်ၸဝ်ႈၶဝ်တူၺ်းၵႂႃႇလႄႈသင်၊ တၵႃႇယိင်းၸၢႆးၶဝ်တူၺ်းၵႂႃႇ ၸိူင်ႉၼၼ်ၵေႃႈလႄႈသင်ၼႆ ႁၼ်သႂ်ႇ ၵေႃႉလႄႈၵေႃႉၼိုင်ႈ မၼ်းၸၢင်ႈပဵၼ် တိတ်ႉထိၽႃႇဝ ပုင်ႇၽႃႇဝ။ တူဝ်ပေႃႈၼႆႉ မၼ်းၼင်ႈမုင်ႈႁၼ်ၼႃႇ တူဝ်မႄႈမၼ်းၼႆႉ ႁၢင်ႈလီဝႆႉဢႅၼ်ႇၼႃႇ။ တူဝ်မႄႈမုင်ႈႁၼ်ၼႃႇ တူဝ်ပေႃႈၼႆႉ ႁၢင်ႈလီဝႆႉတီႈၼၼ်ႈ။ ၸိူင်ႉၼႆၼၼ်ႉယဝ်ႉ ၸႃႉၵႂႃႇမုင်ႈႁၼ်ၶူဝ်းႁၼ်လဵင်း ႁၼ်တၢင်ႇႁၼ်ပေႃးယိၼ်းၼႆႉ သၢတ်ႈသႃႇယႃႇၵျႃႉၸႂ်ဝႃႈၼႆ ပဵၼ်လေႃးၽသဵင်ႈသဵင်ႈၼႆႉ ပေႃႇမႃးတီႈတႃၼႆႉၼႆႉ။ လေႃးၽၼၼ်ႉ ပေႃႇမႃးတီႈတႃၼႆႉ ၵွပ်ႈပိူဝ်ႈဢမ်ႇထိင်းတႃ။ ယေႃးၵီႇၶဝ်ၼႃႇ ၸွင်ႇၶဝ်ထိင်းပေႃးၼႆ ထိင်းတႃသူၶႅမ်ႉၶႅမ်ႉၼႃႇၼႆ သြႃႇပေႃးၶၢၼ်ႉလၢတ်ႈၼေႃႈ သူပေႃးမဵၼ်ၶီႈၵႆႇၼႃႇ ႁဵတ်းၵိၼ်တြႃးပျႃးသြႃႇၵေႃႈ ႁွၵ်ႈၵူႈဝၼ်းၵူႈဝၼ်း လၢတ်ႈလၢတ်ႈ သူပေႃးမဵၼ်ၶီႈၵႆႇၼႆၵေႃႈ ယေႃးၵီႇၶဝ်ဢမ်ႇပေႃးသႂ်ႇၸႂ်သႂ်ႇၶေႃးၼႆၵေႃႈ ၺႃးမႃး ဢူဝ်း မွမ်ပႅင်းပႅင်းၼေႃႈ ပဝ်ႇပဝ်ႇသူတ်းသူတ်း မၼ်းငၢႆႈငၢႆႈၵေႃႈ ႁဵတ်းၵိၼ်တြႃးပျႃးသြႃႇမႃးၵေႃႈ ငၢႆႈၵေႃႈ ဢၼ်ယၢပ်ႇဢႃႈ တီႈတႄႉၼႆႉ ၼႆလႄႈ သမ်ႉႁၼ်ၵႂႃႇဢၼ်လီၵေႃႈ ၼႂ်းတီႈတႃၼႆႉၵေႃႈ ဢမ်ႇၵဝ်ႇ၊ သမ်ႉႁၼ်ၵႂႃႇဢၼ်လီဢႃႈ ဢၼ်ယိင်းၵျိူၵ်ႈဢၼ်ၼၼ်ႉ ၼၼ်ႉႁၢင်ႈၸႃႉမၼ်းပဵၼ်ၼၼ်ႉ ၼၢႆးၼၼ်ႉပဵၼ်ၼႆ ၶိင်းၼၼ်ႉပဵၼ်ၼႆ ဢၼ်ၼႆႉ ဢၼ်ၼၼ်ႉပဵၼ်ၼႆ ဢၼ်ၼႆႉပဵၼ်ၼႆ ၸႃႉၵႂႃႇ ဢၼ်ၵျိူၵ်ႈၸၢင်ႈသဵၼ်ႈတီႈတႃၼႆႉ ပေႃႇမႃးၵႃႈၼႆႉ သမ်ႉမၢတ်ႈတွင်းႁိူဝ်ႈ ပဵၼ်မႃးတေႃးသၼႆႉ ပၢႆးလေႃးၽ ၼႃႈႁဵၼ်းတေႃးသ ၸဵတ်းတၢႆး ၸဵတ်းတၢႆး မႃးတီႈၵႃႈမေႃးႁ ၸွမ်းၼင်ႇမၼ်းပဵၼ်လေႃးၽ ၸွမ်းၼင်ႇမၼ်းပဵၼ်တေႃးသ ၸွမ်းၼင်ႇမၼ်းပဵၼ်မႃး ၸိူင်ႉဢၼ်မၢတ်ႈတွင်း ဢၼ်ႁူႉၸွမ်းႁိူဝ်ႈ သမ်ႉပဵၼ်မေႃးႁၼႆႉ။ ဝႃႈမေႃးႁၼႆႉ ပဵၼ်ငဝ်ႈၵဝ်ႉမၼ်းယဝ်ႉ ဝႃႈငဝ်ႈၵဝ်ႉမၼ်းၼႃႇ တူၼ်ႈၵဝ်ႉငဝ်ႈႁၢၵ်ႈမၼ်းၵမ်းလဵဝ်ဢႃႈ မေႃးႁၼႆႉ။ မိူဝ်ႈလဵဝ် မေႃးႁယဵၼ်းပဵၼ်မႃး လေႃးၽယဵၼ်းပဵၼ်မႃး တေႃးသ ပဵၼ်မႃးတီႈတႃ တီႈႁူဝႃႈၸိူင်ႉၼႆၵေႃႈယဝ်ႉ မၼ်းၵႅၼ်ႇၸိူၵ်ႈၼႃႇၼႃႇ တီႈတႃတီႈႁူတီႈၸႂ်ၸိူဝ်းၼႆႉၵေႃႈ တႄႉဝႃႈ ၵေႃႉလီသႅင်ႇ ပေႃးဝႃႈဝႆႉၼႃႇ ၶီႇၸႂ်တၢင်းယၢဝ်း ဢွင်ႇမၢင်ဢွင်ႇလွၵ်း ၵူပ်းၵုမ်ၵၢင်ၵႅၼ်ႇ ၵႂၢင်ႈဝုၼ်ႇ ၵူၼ်းဢဝ်ၵႆႉလွၼ်ႉသွၼ်ႉဢုပႃႇ သုတ်းတီႈၸႂ်ပိူၼ်ႈ ထၢၼ်ႇပေႃးတၢင်းၶတိပႃႇၶွင် ပုၵ်ႉလူမ်ႈတူမ်သုမ်ႇ ၼူမ်တုမ်ႇၵုသူဝ်ႇ ၵုသူဝ်ႇငွၵ်ႈ လႄႈငွၵ်ႈလႄႈငႅၵ်ႈလူင်းၵႂႃႇ တႃႇၼႃႇလၢႆမိူင်း တႃႇၼႃႇလၢႆမိူင်း ၼႆဝႃႈ။ ၵေႃႉလီမိူင်းပၼ်ႇဝႃႈဝႆႉၼႄႇ တူၺ်းဢၼ်ၼၼ်ႉ လိၵ်ႈၼၼ်ႉမီး ၵေႃႉလီၶိုၼ်ႈလမ် ၵေႃႈဝႃႈ မိူဝ်ႈႁဝ်းလဵၵ်ႉယဝ်ႉ ၵႆႉႁေႃးၼႃႇလူး ဢဝ်တွင်းသၢၵ်ႈသူပ်းမႃးၼၼ်ႉ ၵေႃႈမၼ်းပဵၼ်ၼႆၼႃႇ တၢင်ႇဢလၢႆးမိူင်းလူင်ၼႆႉ ၼၼ်ႉၼၼ်ႉဢဝ် ဢၼ်ၸဝ်ႈသမ်ႇသရႃႇယၢဝ်းၼၼ်ႉ ၵေႃႈတႃႇၼသီႇလ ၸိူဝ်းၼၼ်ႉလႄႈ သမထၸိူဝ်းၼႆႉ ဢဝ်သမ်ႇသရႃႇယၢဝ်းၸိူဝ်းၼေႃႈ။ ပေႃးပဵၼ်ၼၼ်ယဝ်ႉ ဝႃႈၼႆ ၸင်ႇတေပဵၼ်မႃးၶၼ်ႇထႃႇၼႆႉ တူၺ်းၼႂ်းပတိၸ်ႉၸသမုပ်ႉပၢတ်ႈၼေႃႈ ဢၶိင်ႇႁေႃးမၼ်းမီး ဢၶိင်ႇႁေႃးမၼ်းမီး ငၢႆႈငၢႆႈ ႁေႃးပတိၸ်ႉၸသမုပ်ႉပၢတ်ႈၼႆႉ ႁေႃးၵေႃႈႁေႃးယၢပ်ႇၼႃႇ တၵႃႇႁဝ်းလႆႈထွမ်ႇမႃး ပေႃးပွင်ႇၸႂ်ၼႆၵေႃႈ လႆႈပွင်ႇယၢပ်ႇတႄႉတႄႉ။ မၼ်းၸဝ်ႈႁေႃးၵေႃႈ မၼ်းႁေႃးယၢပ်ႇၸႃႉ ၵမ်းၼႆႉ တီႈႁူၸိူင်ႉၼၼ်ၵေႃႈယဝ်ႉ ဢၼ်ၵျိူၵ်ႈၸႂ်လူင်းမႃး သဵင်တိၼ်ႇ သဵင်ပေႇ သဵင်တေႇယေႃးၼေႃႈ ပွႆးၸိူင်ႉၼႆ ပွႆးၵမ်ႇမထၢၼ်းၼႆႉ ႁႅင်ႈႁိူတ်ႇႁိူတ်ႇ ဢၼ်ယိၼ်းသဵင်ၸၢတ်ႈသဵင်သႅင် ၼႆၵေႃႈ ယိၼ်းၼႄ ဝႃႈၼႆ။ ပေႃးမၼ်း ၸႂ်မၼ်းမုင်ႈမွင်းၼၼ်ႉ ႁႂ်ႈပဵၼ်တၼ်ႇႁႃႇၼႆၼၼ်ႉၼႃႇ။ ဢၼ်ၸႂ်မုင်ႈမွင်း မၼ်းပဵၼ်တၼ်ႇႁႃႇယဝ်ႉ။ တီႈၼႂ်းလေႃးၽၼၼ်ႉ ယိၼ်းပဵၼ်တၼ်ႇႁႃႇမႃးယဝ်ႉ။ တီႈၼႂ်းတေႃးသ ယိၼ်းပဵၼ်တၼ်ႇႁႃႇ။ ၵမ်းဝၼ်းသင်ႇထုၵ်ႇၼႆၵေႃႈ ၼႂ်းတေႃးသၵေႃႈ ယိၼ်းပဵၼ်တၼ်ႇႁႃႇမႃးၵေႃႈ ဝၼ်းသင်ႇထုၵ်ႇ ဝၼ်းသိုပ်ႇၵႂႃႇၼႆႉ ၵေႃႈသပ်းလႅင်းၼႄ မၼ်းမီးငဝ်ႈမီးႁူဝ်တႅမ်ႈၵေႃႈ ႁေႃးၵၼ်ၼႆႉ ပေႃးၵမ်းၵမ်းၵေႃႈ ပေႃးႁဵဝ်ႈၼႆၼႃႇ။ ၼႃႇယူႇၵေႃႈ လိုမ်းတူၺ်းဢႃႈ ၼႆလႄႈ တီႈႁူဝႃႈၸိူင်ႉၼၼ်ၵေႃႈယဝ်ႉ သဵင်ဢၼ်ၵျိူၵ်ႈၸႂ်မိူဝ်ႈၼႆႉ ပဵၼ်လေႃးၽ၊ သဵင်ဢၼ်ၵျိူၵ်ႈၸႂ်မိူဝ်ႈၼႆႉ သမ်ႉပဵၼ်တေႃးသယဝ်ႉ။ ပေႃးမၼ်းပဵၼ်မႃး ဢၼ်လီဢၼ်ၸႃႉမႃး၊ ပေႃးမၼ်းပဵၼ်ဢၼ်လီမႃး သမ်ႉၶႂ်ႈႁႂ်ႈမၼ်းလီထႅင်ႈၼႆၼၼ်ႉၼႃႇ။ တီႈသူပ်းဝႃႈၸိူင်ႉၼၼ် တၢင်းၵိၼ်ၼႆႉ ဝၢၼ်ၼႆႉ ၶဝ်ႈၽၵ်းၼႆႉ ပဵၼ်ၼႆ ပဵၼ်ၼႆ ဝႃႈၼႆၸိုင် မၼ်းလႆႈဝႃႈ မၼ်းဝၢၼ်ၼႆႉ ပဵၼ်ၸႂ်တေႃးသ ဢၼ်ပေႃႇမႃးၼၼ်ႉ၊ မၼ်းပေႃႇၵႂႃႇလႄႈ ပေႃႇၼႂ်းဢေႃးလွၵ်းမၢၵ်ႇႁူဝ်ၸႂ်ၼၼ်ႉၼႃႇ။ ဢၼ်ၼႆႉ လွၼ်ႉလွၼ်ႉဢဝ် ဢၼ်ႁဝ်းသႂ်ႇတၵႃႇ တဵမ်ပိုၵ်းယူႇၼႂ်း 31 ၶူင်းၼႆႉ ပဵၼ်ၼႆလွၼ်ႉလွၼ်ႉဢႃႈ။ ၵွပ်ႈပိူဝ်ႈမၢတ်ႈတွင်းတူၺ်း မိူၼ်ၸိူင်ႉဝႃႈ မိူဝ်ႈၵႆႈ ပႃႇပၸိတ်ႉတၼ်ႇၼၼ်ႉၵေႃႈယဝ်ႉ ဢၼ်ပေႃးၶိင်းၸႂ်ၼၼ်ႉလႄႈ ပဵၼ်လေႃးၽ တေႃးသ မေႃးႁၼႆႉ ၶဝ်ၼႆႉ ၸွမ်းလိၵ်ႈၸၢၵ်ႈၶဝ် ငႅၼ်းသေတိၵ်းတိၵ်း ၸွမ်းတႄႉၵိၼ်ယူႇတိၵ်းတိၵ်းၼၼ်ႉယဝ်ႉ။ တီႈသူပ်းဝႃႈၸိူင်ႉၼႆဢႃႈ ၵူၼ်းဝၢၼ်ၼႃႇၼႆႉ လၵ်ႉလၵ်ႉမၵ်းမၵ်း လၵ်ႉလၵ်ႉလူၺ်ႈလူၺ်ႈ ဝႃႈၼႆယင်း သမ်ႉမၢတ်ႈတွင်းႁူဝၢၼ်ယဝ်ႉၼႆၵေႃႈ ဝႃႈမႃးသႂ်ႇၸႂ်သႂ်ႇၶေႃး တူၺ်းမၼ်း ယုၵ်ႉတြႃးၼၼ်ႉတြႃးၼႆႉၵေႃႈ ဢမ်ႇႁူႉၸၵ်း ပေႃးၼႆၸိုင် ၵေႃႈၼႆၼႆႉ ပဵၼ်ဢဝိၸ်ႉၸႃႇလူင် သုၼ်ႇၵုမ်ႇတိင်ႇတၼ်ဝႆႉယဝ်ႉ။ ဢဝိၸ်ႉၸႃႇၼႆႉ ပဵၼ်မေႃးႁယဝ်ႉၼႆႉ ဝၢၼ်ယဝ်ႉၼႆႉ ဢၼ်ဝၢၼ် ဝၢၼ်ၼၼ်ႉၼႆႉ ယႃႉသႃႇယုင်ႇၼၼ်ႉ ၵူၼ်းၼႆႉ ဢၼ်ၵေႃႈမိူၼ်ၵၼ်မူတ်းဢႃႈ ယႃႉသႃႇယုင်ႇၼၼ်ႉ ဢၼ်ၼၼ်ႉၼႃႇ ဢၼ်ဝႃႈ ၸေႇဝႃႇပသႃႇတ လိၼ်ႉသႂ်ၼႆႉ ၶၢမ်ႇဝႆႉ ဢရသႃႇၶဝ်ႈၽၵ်းမႃးတႄႉ မွင်းမႃးတိူဝ်ႉသႂ်ႇဝႃႈၼႆၸိုင် မၼ်းမေႃႁပ်ႉဢရသႃႇမၼ်းၼၼ်ႉ။ ၵူၼ်းသူမ်ႈမႃး သူမ်ႈမႃး မၼ်းႁူႉၽႂ်းၼၼ်ႉၼႃႇ တၢင်းမၼ်းတိူဝ်ႉၼႆႉ မၼ်းႁူႉၼၼ်ႉတၢၼ်ႇၼၼ်ႉၼႃႇ။ ဢၼ်ႁူႉမၼ်းသူမ်ႈမႃး ႁူႉမၼ်းဝၢၼ်မႃး ဢမ်ႇဝၢၼ်မႃး ဢၼ်ၼၼ်ႉၼၼ်ႉ ၸႂ်လိၼ်ႉၼႆႉ ပေႃႇမႃးၼႂ်းၵႄႈၵၢင်မၼ်းၼၼ်ႉ။ လိၼ်ႉၼႆႉ မိူၼ်ၼင်ႇမၢၵ်ႇႁိၼ်ၾႆးထၢၵ်ႇၼၼ်ႉ ဢရသႃႇ မိူၼ်ၸိူင်ႉလဵၵ်းၾႆးထၢၵ်ႇ ပေႃးၶဝ်မႃးၽတ်ႉၵၼ်ၼႆ ၶႆႇၾႆးၽုင်ႉမႃး ဢၼ်ဝႃႈ ၶႆႇၾႆးၽုင်ႉဢွၵ်ႇၼႂ်းၵႄႈၵၢင် မိူၼ်ၸိူင်ႉၸႂ်လိၼ်ႉပေႃႇၼၼ်ႉၼႃႇ။ ၸႂ်တႃ ၸႂ်ႁူ ၸႂ်ၶူႈၼင် ၸႂ်ၶူႈၼင် မိူၼ်ၵၼ်ၼႃႇ။ ၸႂ်ၶူႈၼင်ၼႆႉ ၸိူင်ႉဢၢႆၽၵ်းမီႇလူင် မဵၼ်လူင်မႃးတႄႉလႄႈၼႆႉၼႃႇ။ ၵမ်ႈၽွင်ႈဝၢၼ်ႁွမ်ၼၼ်ႉ တေဝႃႈၼႆၵွၼ်ႇၼႃႇ။ ၵမ်ႈၽွင်ႈဝၢၼ်မဵၼ် ပေႃးမဵၼ်မႃး ႁဝ်းသမ်ႉတွင်းႁူႉႁေႃႈ သမ်ႉၶိုၼ်းပဵၼ် ယူႇလေႃးၽ တေႃးသ မေႃးႁ သဵင်ႈသဵင်ႈၼႆ။ ၼႂ်းၶဝ်ႁူၵ်းဢၼ်ၼႆႉဝႃႈ မႃးတီႈတူဝ်ၸိူင်ႉၼၼ်ၼႃႇ။ တီႈ မၼ်းၵေႃႈလၢတ်ႈၼႄ တီႈသူပ်းၵၼ်တင်း တီႈၶူႈၼင်ၵေႃႈ မိူၼ်ၼၼ်ၼႃႇ။ သမ်ႉမႃးတီႈတူဝ် ၶီႈတိူဝ်ႉသႂ်ႇၼႆႉၵေႃႈ ဢူၼ်ႈဢူၼ်ႈဢွၼ်ႇဢွၼ်ႇၼေႃႈ၊ ဢူၼ်ႈဢူၼ်ႈဢွၼ်ႇဢွၼ်ႇ ပေႃးဢူၼ်ႈဢွၼ်ႇ သမ်ႉပေႃး သမ်ႉၶႂ်ႈဢူၼ်ႈထႅင်ႈၼႆၼႃႇ တၼ်ႇႁႃႇမီးမႃး။ ၵမ်းၼႆႉ ပေႃးမၼ်းလီမႃး သမ်ႉၶႂ်ႈဢဝ်မၼ်းလီ တၼ်ႇႁႃႇသမ်ႉမီးမႃးၼႆ ၵမ်းၼႆႉၼႃႇ တၼ်ႇႁႃႇမီးမႃး ဢၼ်ၶႂ်ႈဢဝ်လီၼၼ်ႉၼႃႇ ၼႂ်းဢႃႇယုႁူၵ်းပႃးၼႆႉ ၸႂ်ဝႃႈၸိူင်ႉၼၼ်ယဝ်ႉ ဝူၼ်ႉၵႂႃႇ ၵႂႃႇထူပ်းတီႈတၢမ်ႇမႃႇယုင်ႇသၽေႃး တၢမ်ႇမႃႇယုင်ႇသၽေႃး ၶႃႈတႄႉ ဢၼ်လူင်းမၢၵ်ႇႁူဝ်ၸႂ်ႁေ ယႃႇသမ်ႉ တမ်ႇမႃႇယုင်ႇသေ ႁႂ်ႈတေဢဝ်ဝတ်ႉထုႁေ ဢေႃႈ ၵမ်းၼႆႉ ပဵၼ်ဢွၵ်ႇမႃးၼႂ်းၶဝ်ၶူဝ်းၶူၼ်းၼႆႉ တင်းမူတ်းတင်းသဵင်ႈ လေႃးၽပဵၼ် တေႃးသပဵၼ် မေႃးႁပဵၼ် ပဵၼ်မႃးၼႂ်းၶဝ်ၼႆႉ မူတ်းမူတ်းၸိူင်ႉၼႆယဝ်ႉၼႆ။ ပဵၼ်ၼႆ ၵႃႈတီႈၼႂ်းၶဝ်ၼႆႉ ယိၼ်းပဵၼ်တၼ်ႇႁႃႇ ပေႃးယိၼ်းပဵၼ်တၼ်ႇႁႃႇယဝ်ႉ ပေႃးၼႆၸိုင် ၸင်ႇဝႃႈ လႅၼ်ႈၼႂ်းသၢင်ႇ 11 ၶူၵ်ႉၼႆႉ ပေႃးႁဝ်းၵျၢင်ႉ မႁႃႇသတိပထၢၼ်ႇတြႃးၼႆႉ ၸင်ႇမႃးပေႃႉလႄႈ တၼ်ႇႁႃႇၼႆႉ။ ပေႃးတၼ်ႇႁႃႇတၢႆ တၼ်ႇႁႃႇတၢႆဢႃႉ ၵိလေႇသႃႇတၢႆဢႃႉ။ တၼ်ႇႁႃႇတၢႆ ၵိလေႇသႃႇတၢႆ။ ပေႃးၵိလေႇသႃႇတၢႆၼႆၵေႃႈ တၼ်ႇႁႃႇၵေႃႈသမ်ႉတၢႆဢႃႉ။ ၶဝ်တၢႆၵိုတ်းၵၼ်။ တႄႇဝႃႈ ဢၼ်ၵႂႃႇၶႃႈပႅတ်ႈ ၵိလေႇသႃႇၼၼ်ႉ သင်ႇၶႃႇၼႆႉ ၸိူင်ႉၼၼ်ၼႃႇ။ ၵိလေႇတေႇႁိင်ႇ တတိတိတၼ်ႇၶေႃး ဢဝ်ၵႆႉၶေႃႈၼၼ်ႉၼႃႇ။ ၵိလေႇတေႇႁိင်ႇ တတိတိတၼ်ႇၶေႃး သင်ႇၶႃႇၼႆႉ သင်ႇၶႃႇ သင်ႇၶႃႇမၼ်း ၵွပ်ႈပိူဝ်ႈမၼ်းမေႃၺၢၼ်ႇ တဵၵ်းၺၢၼ်ႇ ၺၢၼ်ႇသေ ဢဝ်ၵိလေႇသႃႇတၢႆ တေၸင်ႇႁွင်ႉဝႃႈ သင်ႇၶႃႇဝႃႈၼေႃႈ။ ပဵၼ်ယၢပ်ႇၵျႃႉ သင်ႇၶႃႇၼႆႉ ငၢႆႈငၢႆႈဝႆႉ လႃႈလီႈပဵၼ်ၸႂ်ၼေႃႈ လႃႈလီႈပဵၼ်ၸႂ်။ ပေႃးႁဝ်းၺၢၼ်ႇၵိလေႇသႃႇ ပေႃးၼႆၸိုင် ပွႆႇၵိလေႇသႃႇၺၢၼ်ႇ ႁဝ်းတေႁွင်ႉသင်ႇၶႃႇၵေႃႈလႆႈလႃႈ။ ၼႆႉ ပေႃးဝႃႈတူၺ်းၵၼ်ၼႆ ဢထိပ်ႉပႄႇလူဝ်ႇဢဝ်ၸိူင်ႉၼႆၵူၺ်းယဝ်ႉ။ သင်ႇၶႃႇၼႆႉၵေႃႈ ပဵၼ်ယၢပ်ႇႁဵတ်းလူင်ႁဵတ်းလၢင်ယဝ်ႉၼႆ။ ပဵၼ်ၼႆ ပေႃးၸိူင်ႉၼႆ တုၵ်ႉၶေ တုၵ်ႉၶေ တုၵ်ႉၶံ ပထႃႇယတိ ဝႃႈ ဢထႃႇၵႃႇထႃႇဝိၸု တုၵ်ႉၶေ တုၵ်ႉၶံ ပထႃႇယတိ တုၵ်ႉၶေ သေ ပေႃးတုတိ တုၵ်ႉၶံ ၶျၢမ်းတႃႇၵေႃႈ ပထႃႇယတိ တွင်ႇတႃႇဢီႇ။ ပေႃးယိၼ်းၶၢၼ်ၸႂ်မၼ်း မၼ်းမုင်ႈမွင်း မၼ်းမုင်ႈမွင်းဢႃႈ ၶၢၼ်ၸႂ်ယဝ်ႉ ဝႃႈၼႆ ယေႃးၵီႇၶဝ်ၵျၢင်ႉၵျႃႉလႄႈ ႁူဝ်ၶႆႈမႃးၼႆႉ ၶႆႈယဝ်ႉ ၶႆႈယဝ်ႉ တွင်းဢဝ်သွင်သၢမ်ၵမ်း တူၺ်းတူၺ်း လုၵ်ႉလီလုၵ်ႉလၢပ်ႈ ဢဝ်ဝႆႉၼႃႇ သမ်ႉမီးၸႂ်ၶႆႈႁႂ်ႈမၼ်းၶႅၼ်းယူႇ။ ဢၼ်ၸႂ်ၶႆႈႁႂ်ႈမၼ်းၶႅၼ်း မၼ်းပဵၼ်တၼ်ႇႁႃႇ မၼ်းပေႃႇမႃးယဝ်ႉလႄႈ ၵမ်းၼႆႉ ၶႆႈႁႂ်ႈမၼ်းၶႅၼ်းၼၼ်ႉၼႃႇ။ တုၵ်ႉၶီ သေ ပေႃးတုတိ ၵူၼ်းပေႃးဢၼ်ၶၢၼ်ၸႂ်ၼၼ်ႉ တုၵ်ႉၶံ ၶျၢမ်းတႃႇၵေႃႈ တီႈဢၼ်ၵတ်းယဵၼ်ၶျၢမ်းသႃႇ ဢၼ်မၼ်းမွင်း ဢၼ်မၼ်းႁၢႆၼၼ်ႉၼႃႇ ဢၼ်ၶျၢမ်းသႃႇ ပထႃႇယတိ တွင်ႇတႃႇဢီႇ မုင်ႈမွင်းၵၼ် မုင်ႈမွင်းတွင်ႇတႃႇ ဢၼ်ၵတ်းယဵၼ်ၶျၢမ်းသႃႇၼၼ်ႉယဝ်ႉ။ ၼႆႉ ဢၵျွင်းဝႃႈ ဢၼ်သြႃႇပၼ်မီးၼႃႇမၼ်းၼၼ်ႉ ဝၼ်းၶႂ်ႈဝႃႈ ၶႂ်ႈဝႃႈႁၢႆၵေႃႈယဝ်ႉမီး ၶႂ်ႈဝႃႈႁၢႆၵေႃႈယဝ်ႉမီး တွင်းဢဝ်ၵၼ်ၼၼ်ႉ ဝၼ်းၶႂ်ႈမႃးၵေႃႈၶႂ်ႈဢဝ် ၶႂ်ႈဢဝ်ၼႆ တွင်ႉၸဵပ်းမႃးၵေႃႈၸဵပ်းဢဝ် ၸဵပ်းၼႆ တွင်းၵတ်ႉၵတ်ႉၼႃႇၼႆ သြႃႇလၢတ်ႈပၼ်ၼေႃႈ။ ၸင်ႇမႃးၶႂ်ႈဢဝ်ႁၢႆႁိုဝ်ဝႃႈၼႆ ၶႂ်ႈဢဝ်ႁၢႆႁိုဝ် ၶႂ်ႈဢဝ်ၶၢၼ်ၸႂ်ၼႃႇ ၶႂ်ႈလူင်ဝႃႈၼႆ လူင်လေႃးၵီႇမၢင်ၵေႃႉၵေႃႈၼေႃႈ ၵမ်ႈၽွင်ႈဝႃႈ ၶႂ်ႈဢဝ်ႁၢႆ ၶႂ်ႈၼႆ တႄႉမၼ်းမွင်းႁၢႆၵျႃႉၼႃႇ မၼ်းမွင်းႁၢႆၵျႃႉ ၼင်ႇပဵၼ်မႃး ဢၼ်မွင်းဢၼ်မၼ်းႁၢႆၼၼ်ႉ ဝႃႈၼႆ ၵႃႈတီႈၼႂ်းတေႃးသၼႆႉ ယိၼ်းပဵၼ်တၼ်ႇႁႃႇမႃးၼႆၼႆႉ ယဝ်ႉၵေႃႈၼႆ တုၵ်ႉၶီ ပိယေႃးပိ ဢိတ်ႉသတိ တုၵ်ႉၶီ ၶျၢမ်းတႃႇၵေႃႈတူႇလီ ပိယေႃးပိ လွၼ်ႉၸႂ်ၶျၢမ်းတႃႇ ၸိုင်ႈၵူဝ်လီ ဢိတ်ႉသတိ ဢလူဝ်ႇသီႇ ပွၼ်ႈၵျေႃႇမႃးဝႃႈၼႆၵေႃႈ ၵႃႈတီႈၶျၢမ်းသႃႇမၼ်း ၶျၢမ်းသႃႇၼႆႉ ၵျႃႉၼႃႇ ၵျႃႉၼႃႇ ႁိူၺ်း မဝ်ၼႃႇၵေႃႈ ပႆတိၼ်ၵၼ်ၼႃႇ ပေႃးဢမ်ႇၶႂ်ႈၶီႈလိၼ်ၼႃႇၵေႃႈ ဝိၼ်ဢဝ် ဝိၼ်ဢဝ် ဢမ်ႇၸႂ်ႈလႆႈၺႃးမႃးၼႃႇ လွၼ်ႉယိင်းၵွင်ႈ ဢသၢၵ်ႈ 11 ၵွႆး ပျႃးပျႃးဝႃႈၼႆ ႁိုဝ် ၼၢင်းၶႆႇၼႆႉ မိူဝ်ႈလိုမ်းၸိုဝ်ႈလႆႈဢဝ် လွင်ႈၽၢႆႇသၢမ်ၵျၢၼ်ႇၼႆႉ ၼၼ်ႉၸဝ်ႈထၢမ် ဢေႃႈ မိူဝ်ႈၼႆႉ ၼၢင်းၽၢႆႇၶႃႈၼႆဝႃႈ ႁဵတ်းသင်လႃႇ ႁႂ်ႈၵေႃႉၼင်ႈၼႂ်းတွင်ႉသင် ၼင်ႈၼႂ်းတွင်ႉၼႆႉ ၸုၵ်းၼႂ်းတွင်ႉၼႆႉ တွင်ႉသင်ဝႃႈၼႆ ၼၢင်းမီးၼေႃႈ ၼႆဝႃႈ မီးၼေႃႈၼႆ မီးၼေႃႈ မီးၼေႃႈ ၼၢင်းဝႃႈၼႆဢေႃႈ ဝႃႈၼႆဝႃႈ ၸိူင်ႉႁိုဝ်ဝႃႈၼၼ်လႃႇၼႆ တိၼ်ၶႃႈၵေႃႈဢမ်ႇၶီႈလိၼ် ၶႃႈပႆၵႂႃႇ မီးၼေႃႈ ၵူၺ်းၵႃႈ မီးၵႂႃႇမီးမႃး ယင်းမႃးၶႃႈၸႃႉတိုၼ်ႇမႃး မိူဝ်ႈမႄႈသၢၼ်တုၵ်ႉၼၼ်ႉ ၶႃႈပေႃးၶႂ်ႈပႃးၸႂ်မႅတ်ႈၵႂႃႇၶႃႈၼႆႉ မႄႈၵေႃႈဢမ်ႇပႃးလေႃးၽမႃးၼေႃႈ။ ပိယေႃး လွၼ်ႉၸႂ် ၶျၢမ်းတႃႇ ၸိုင်ႈၵူဝ်လီ ဢိတ်ႉသတိ ဢလူဝ်ႇသီႇဝႃႈ မၼ်းၶႂ်ႈဢဝ်ၽၢႆႇသၢမ်ၵျၢၼ်ႇမၼ်းၼၼ်ႉၼႃႇ မၼ်းမႅတ်ႈတႃႇၶဝ် မၼ်းမႅတ်ႈဝႆႉဝႃႈ ယေႃးၵီႇၶဝ်ၵမ်ႈၼမ် ပေႃးဢမ်ႇလိင်ႇလႅၼ်တႄႉ ပေႃးဢမ်ႇလိင်ႇလႅၼ်တႄႉ မၼ်းၼႆႉၵမ်ႈၼမ်ယဝ်ႉၼႆ။ ႁဵတ်းႁိုဝ်လႃႇ ၵမ်ႈၼမ်ပေႃးၼႆ လႆႈႁူႉၸိူင်ႉႁိုဝ်ၼႆ ပေႃးတူၺ်းၼႂ်းသလၢင်း ယေႃးၵီႇၶဝ်လႆႈတူၺ်း လၢင်းၶိူဝ်းၼႆႉ ပီၼၼ်ႉလႆႈ 500 ပၢႆၼိုင်ႈၼေႃႈ၊ 500 ပၢႆ 59 ႁိုဝ် 90 ႁိုဝ်ၼႃႇ မၼ်းၸဝ်ႈၵႂႃႇတူၺ်းသလၢင်း မိူဝ်ႈဝႃးၵေႃႈလီ ဢၼ်ပျႃးတၢင်းၼၼ်ႉ ၵေႃႈလီပျႃးၵၼ်ၼၼ်ႉၼႃႇ ဢၼ်ၼၼ်ႉၼၼ်ႉၼႆ။ ပေႃးတူၺ်းၼႂ်းသလၢင်း ဢၼ်တႅမ်ႈတီႈၼႂ်းသၢဝ်း ပေႃးၼႆလႄႈ 34 34 34 34 ၵျႃႉ သီၼႆႉၼမ်ၼၼ်ႉၼႃႇ သီႁႃႉ ႁဵတ်းသင်လႄႈ မၼ်းထိုင်ၵၼ်ၼၼ်ႉၵေႃႈၼႆ ၵေႃႈပေႃးမီးၸႂ်ပျေႃႇၵၼ်ၼၼ်ႉၼႆ မီးၵၢၼ်တီႈဝႃႈ မီးၵၢၼ်တီႈ ဢႃႇယုၼႆႉ ဢဝ်ၸပ်းမၼ်းလႄႈ မၼ်းၶႂ်ႈပျေႃႇတိၵ်းတိၵ်း ၼိုင်ႈပျေႃႇ မၼ်းၶႅၼ်းၶႂ်ႈပျေႃႇထႅင်ႈ မၼ်းၼႆႉ မၼ်းၶိုၼ်ႈထႅင်ႈဢဝ်ၺၢၼ်ႇမၼ်း ပိူဝ်ႈၼႆ ၸင်ႇလႆႈ လႆႈတွင်းတႄႉတႄႉၼႆ ၵႃႈၼၼ်ႉ လႆႈၶဝ်ႈမႃးတီႈၼႃႈၵၢၼ်ဢၼ်ၵျၢင်ႉၵမ်လႆႈယဝ်ႉၼႆ တႄႇဝႃႈ လေႃးၽၼၼ်ႉ ပေႃး ဢဝ်မုင်ႈမွင်းတွင်းတႃႉ ႁႂ်ႈမၼ်းၸႃႉ ၸွင်ႇယိၼ်းပဵၼ်တၼ်ႇႁႃႇမႃးယဝ်ႉ။ ပေႃးတၼ်ႇႁႃႇယဝ်ႉၼႆၵေႃႈ တၢႆ ပေႃးဢမ်ႇယဝ်ႉဢႃႈ၊ တုၵ်ႉၶၽေးလူင်ၼႆၵေႃႈ ပေႃးဢမ်ႇယဝ်ႉလႆႈယဝ်ႉ။ တၼ်ႇႁႃႇ ၼိတ်ႉတႃႇယ တေႃးၵေႃး သႃႇယတိ၊ တၼ်ႇႁႃႇ ၼိတ်ႉတႃႇယ ၽယံ သႃႇယတိ။ ၼႂ်းသတိပထၢၼ်ႇၼႆႉဝႆႉၼႃႇၼေႃႈ။ တၼ်ႇႁႃႇ တၼ်ႇႁႃႇၵေႃႈ ၼိတ်ႉတႃႇယ ညီခြင်းကြောင့် ဒေါ သစိုးရိမ်ခြင်းသည် သာယာသည် ဖြစ်၏။ ၵွပ်ႈပိူဝ်ႈ ပိုင်ႈဢိင်တၼ်ႇႁႃႇၼၼ်ႉလႄႈ ပိုင်ႈဢိင်တၼ်ႇႁႃႇၼၼ်ႉလႄႈ ၸပ်းထႅင်ႈၵၼ်တင်းတၼ်ႇႁႃႇၼၼ်ႉယူႇလႄႈ ၵွတ်ႇၶေႃးၵၼ်တင်းတၼ်ႇႁႃႇၼၼ်ႉယူႇလႄႈ တေႃႇၵေႃႈ လွင်ႈသေႃးၵ ၸူဝ်းလိင်ႇၶီၼႅင်ၼႆႉ သႃႇယတိ ၸင်ႇဝႃႈ ၽုတ်းပေႃႇပဵၼ်မႃး မႅၵ်ႈမႅၵ်ႈဢႃႈ၊ ၸင်ႇၽုတ်းပေႃႇပဵၼ်မႃး မႅၵ်ႈမႅၵ်ႈ။ သူၵေႃႈ ႁဝ်းႁႃႁူဝ်ၸီႉၽႃႉၼႆႉ ၽႂ်ၵေႃႈဢမ်ႇလွတ်ႈလႆႈ တင်းသေႃးၵ ၸူဝ်းလိင်ႇၼႆႉ ၸင်ႇႁဝ်းၺႃး မႅၵ်ႈမႅၵ်ႈယဝ်ႉၼႆႉ မီးလၢႆးၵျၢင်ႉၵမ်ၼႆ ဢမ်ႇလႆႈမၢတ်ႈတွင်း ဢမ်ႇလႆႈပွႆႇတၼ်းပဵၼ် ဢၼ်ဝႃႈ ႁႂ်ႈတွင်းပႃႈၼႃႈပႃႈလင် ယႃႇဝူၼ်ႉသင် ၼႂ်းၵၢင်တွင်းတႅင်ႇမၢတ်ႈ ဝႃႈၼႃႇ။ ပႃႈၼႃႈပႃႈလင် ယႃႇဝူၼ်ႉသင် ၼႂ်းၵၢင်တွင်းတႅင်ႇမၢတ်ႈ။ ယုၵ်ႉၼၢမ်ႇၽုတ်းပဵၼ်ထၢတ်ႈၵိုတ်းယဵၼ် ထိုင်ပဵၼ်ၼိပ်ႉပၢၼ်ႇထၢတ်ႈ ၼႃႇ။ ပႃႈၼႃႈပႃႈလင် ယႃႇဝူၼ်ႉသင် ၼႂ်းၵၢင်တွင်းတႅင်ႇမၢတ်ႈ။ ပေႃးပဵၼ်မႃးၸိူင်ႉမႃး တေႃႇသႂ်ႇၵၢင်မၼ်း ပေႃးၼႆ တၼ်ႇႁႃႇၼႆႉ ပေႃးဢမ်ႇတၼ်းပဵၼ်ဢႃႈ။ ယုၵ်ႉၼၢမ်ႇၽုတ်းပဵၼ် ယုၵ်ႉၼၢမ်ႇပူၼ်ႉၵဵၼ်ၼႃႇ၊ ယုၵ်ႉၼႆႉ ၼၢမ်ႇတူဝ်လႆႈ သၶႃႇပူၼ်ႉၵဵၼ်ၼႃႇ ၽုတ်းဢွၵ်ႇမႃးၼႃႇ။ ယုၵ်ႉၼၢမ်ႇပူၼ်ႉၵဵၼ် ထၢတ်ႈၵိုတ်းယဵၼ်ဝႃႈ မိူဝ်ႈထၢတ်ႈၵိုတ်းယဵၼ်ၼႃႇ ထိုင်ပဵၼ်ၼိပ်ႉပၢၼ်ႇထၢတ်ႈ။ ၼိပ်ႉပၢၼ်ႇထၢတ်ႈၼႆႉ မၼ်းႁိုင်တႃႇလႂ်ၵေႃႈ ဢမ်ႇၸႂ်ႈ။ 2 လဵပ်ႈမိုဝ်းပေႃးယဝ်ႉဢႃႈ၊ 2 လဵပ်ႈမိုဝ်းပေႃးယဝ်ႉဢႃႈ။ မိူၼ်လႂ်ႁဝ်းဢမ်ႇႁူႉ၊ ပေႃးႁူႉမႃးပေႃးယဝ်ႉယဝ်ႉ သၢင်ႈလၢင်းဢႃႈ၊ သၢင်ႈလၢင်းဢႃႈ ၵုင်ႇႁုၼ်ႇႁုၼ်ႇယဝ်ႉဢႃႈ။ တြႃးၼႆႉ တၼ်ႇႁႃႇ ၼိတ်ႉတႃႇယ တေႃးၵေႃး သႃႇယတိ။ ပေႃးပိုင်ႈဢိင်တၼ်ႇႁႃႇၵေႃႈ သေႃးၵၸူဝ်းလိင်ႇၼႆႉ ပဵၼ်မႃးတိၵ်းတိၵ်း။ တၼ်ႇႁႃႇ ၼိတ်ႉတႃႇယ ၽယံ သႃႇယတိ။ ပေႃးပိုင်ႈဢိင်တၼ်ႇႁႃႇၵေႃႈ ၽေးလူင်ၼႆႉ ၽေးတႄႇသၼ်ႇထေႇ ၽေးပဵၼ် ၽေးထဝ်ႈ ၽေးတၢႆလူင်ၼႆႉ ပဵၼ်မႃးမႅၼ်ႈမႅၼ်ႈ။ ဢမ်ႇယွမ်းဝႆႉပွၵ်ႈ ၸႂ်ၼိပ်ႉၸၵ်ႉ ငႅၼ်းသဵဝ်ႈ ၶိုၵ်ႉၶိုၵ်ႉယဝ်ႉယဝ်ႉ ဢမ်ႇမီးတီႈသုတ်းတီႈယဝ်ႉလႆႈႁဵတ်းပွၵ်ႈ။ မီးတီႈသုတ်းတီႈယဝ်ႉလႆႈႁဵတ်းပွၵ်ႈ ပဵၼ်ၼၼ်ၵႂႃႇတိၵ်းတိၵ်းယဝ်ႉ။ သင်ဝႃႈႁဝ်းပႄႉပႅတ်ႈတၼ်ႇႁႃႇပေႃးၼႆၸိုင် မၼ်းပဵၼ်ၵႃႈလႂ်ပဵၼ်ဢၼ်ၼႆႉ ပဵၼ်ၼႂ်းတူဝ်ၸႂ်ၽႂ်တူဝ်ၸႂ်မၼ်း။ ၵူၼ်းပရိသၢတ်ႈတြႃးၼႃႇၶဝ်တင်းလၢႆ မီးၼႂ်းမၢၵ်ႇႁူဝ်ၸႂ်သူၵေႃႈႁႃႉၼႆႉ ၵူႈၵေႃႉၼႆႉ၊ ၼႂ်းတူဝ်ၸႂ်သူၵေႃႈႁႃႉၼႆႉ ၵူႈၵေႃႉၼႆႉ။ ပေႃးႁဝ်းတေသင်ႁႂ်ႈမၼ်းၵွႆလႃႇ လေႃးၽတၼ်ႇႁႃႇ တေႁိုဝ်လႃႇၼႆႉ။ ၽႄဝႃႈ ၶဝ်ဝႃႈ ၵျၢင်ႉတႄႉဝႃႈ မၼ်းၵေႃႈ ယႃႈၶဝ်ဝႃႈ သွႆးၼမ်ၼႆႉ ၵျၢင်ႉၵူႈ သူၼ်ယႃႈၶဝ် ၽၵ်းႁႂ်ႈမီးတီႈၼၼ်ႉၵေႃႈ ၵႃႈၼႆႉၵေႃႈ ၶၢႆလေႃးၽမဵဝ်းၼၼ်ႉ ပၼ်ယွမ်းၵူဝ်။ ဢၼ်ၽြႃးပဵၼ်ၸဝ်ႈၼၼ်ႉ သႃႇယႃႇၵျႃႉၵဵဝ်ႇၵၼ်ၼႆႉ ၵႃႇမႃႇတဝႃႉ ၽဝႃႇတဝႃႉၼႆႉ တိတ်ႉထႃႇတဝႃႉ ဢဝိၸ်ႉၸႃႇတဝႃႉ လူင်ၼႆႉၼႆႉ ဢၼ်လေႃးၽလူင်မဵဝ်းၼႆႉၼႆႉယဝ်ႉ ဢၼ်ၽြႃးပဵၼ်ၸဝ်ႈ ၵူဝ်ၼႃႇၼႃႇ ဢမ်ႇၶႂ်ႈႁႂ်ႈသတ်ႉတဝႃႇၶဝ်ပဵၼ်သေဢိတ်း ဢၼ်ဝႃႈၼၼ်ႉ။ ၵႃႇမႃႇတဝႃႉ ယင်းၵဵဝ်ႇၵၼ်ၼႃႇ ဢႃႇယုင်ႇၵႃႇမၵုင်ႇလူင် တႃဢူၵ်းၶူႈလင်သူပ်းတူဝ် ၵဵဝ်ႇၵၼ်ႁိူၼ်းယေး ဢုတ်ႉၸႃႇပိတ်ႉၸီးမႃး လၢဝ်ႁူဝ်ၵႂၢႆး ငိုၼ်းၶမ်းၵႅဝ်ႈသႅင် ၵဵဝ်ႇၵၼ်တိုၵ်ႉႁႆႈလွၵ်းၼႃး ယိၼ်းၵျၢဝ်ႉၼိူဝ်လုၵ်ႈၼိူဝ်လၢင်း ယိၼ်းၵျၢဝ်ႉၼိူဝ်ၸဝ်ႈၼိူဝ်ၽူဝ် ယိၼ်းၵျၢဝ်ႉၼိူဝ်လုၵ်ႈၼိူဝ်မေး ယိၼ်းၵျၢဝ်ႉၼိူဝ်ပိတ်ႉၸီး တၵ်းၸိူဝ်ႉတၢင်ႇတူၼ် ယိၼ်းဝႃႈ ၵျႃႉၵဵပ်းၼႃႇ ၸိူဝ်းၼၼ်ႉမႃးၼႆႉ ပဵၼ်လေႃးၽတၼ်ႇႁႃႇ သဵင်ႈသဵင်ႈဢၼ်ၼၼ်ႉၼေႃႈ။ လေႃးၽတၼ်ႇႁႃႇလူင်ယဝ်ႉ ပိုင်ႈဢိင်တၼ်ႇႁႃႇ။ ပေႃးပိုင်ႈဢိင်တၼ်ႇႁႃႇၼၼ်ႉၵေႃႈ ၸိူင်ႉဝႃႈမႃးၼၼ်ႉ ဢမ်ႇလွႆးလႆႈ ဢမ်ႇလွႆးလႆႈ။ ႁဝ်းတေႁႂ်ႈမၼ်းႁၢႆလႃႇၼႆ ပေႃးတေႁႂ်ႈမႃးသတိပထၢၼ်ႇလႄႈ ဝႃႈၼင်ႈၽႃႇၼႃႇပလင် ယႃႇဝူၼ်ႉသင် ၼႂ်းၵၢင်တွင်းတႅင်ႇမၢတ်ႈၼႆဝႃႈၼႆ ပေႃးတေႁႂ်ႈလႆႈဝႃႈၼႆ မီးသင်ၼႃႇ တႃႇတေပေႃႉမၼ်းလႆႈ။ မီးလၢႆးယႃႈယႃဢၼ်ၼႆႉ ၽြႃးပဵၼ်ၸဝ်ႈၼႄဝႆႉမူတ်းယဝ်ႉ တမ်းပိူင်မၼ်းဝႆႉမူတ်းယဝ်ႉ ပဵၼ်ယႃႈလူင်ၽြႃးပဵၼ်ၸဝ်ႈႁဝ်းယဝ်ႉဢႃႈ ၼၼ်ႉၼႆႉ ပေႃးမွၵ်ႇႁႂ်ႈမၼ်းႁၢႆဝႃႈၼႆယိူင်း တၼ်ႇႁႃႇ ဝိမုတ်ႉတတႃႇ တေႃးၵေႃး ၼတ်ႉထိ၊ တၼ်ႇႁႃႇ ဝိမုတ်ႉတတႃႇ ၽယံ ၼတ်ႉထိ။ တၼ်ႇႁႃႇ ဝိမုတ်ႉတတႃႇ ပေႃးႁဝ်းလွတ်ႈတၼ်ႇႁႃႇယဝ်ႉ ပေႃးၼႆ တေႃးၵေႃး သူႇယိင်ႇၶိၼ်ႇတေႇ ၼတ်ႉထိ မၼ်းသီႇဝႃႈ လွင်ႈသူႇယိင်ႇၶိၼ်ႇၼႅင်ႇၵေႃႈမီးဢႃႈ၊ သေႃးၵ သူႇယိင်ႇၶိၼ်ႇၼႅင်ႇ မီးသင်ဢႃႈ။ ပေႃးတၼ်ႇႁႃႇႁၢႆ တၼ်ႇႁႃႇႁၢႆ တၼ်ႇႁႃႇမွတ်ႇၵေႃႈ ၵိလေႇသႃႇမွတ်ႇယဝ်ႉ မွတ်ႇၸွမ်းၵၼ်ၼၼ်ႉယဝ်ႉ။ လေႃးၽၵိလေႇသႃႇ တေႃးသၵိလေႇသႃႇ မေႃးႁၵိလေႇသႃႇၼႃႇ မွတ်ႇၸွမ်းၵၼ်ၼၼ်ႉၼႃႇ တၢႆမိူဝ်ႈလဵဝ်ၵၼ်ယဝ်ႉဢႃႈ။ တၼ်ႇႁႃႇ ဝိမုတ်ႉတတႃႇ ၽယံ ၼတ်ႉထိ၊ ၽေးတႄႇသၼ်ႇထေႇ ၽေးပဵၼ် ၽေးထဝ်ႈ ၽေးတၢႆလူင်ၼၼ်ႉ ၽေးၵႃႈသင်ၵေႃႈဢမ်ႇမီးယဝ်ႉ။ ဢၼ်သဵၼ်ႈတၢင်းၼႆႉ ဢၼ်သဵၼ်ႈတၢင်းၼႆႉ ဢၼ်လွင်ႈၵျၢင်ႉတၢင်းၵမ်လႄႈ ႁဝ်းလႆႈမႃးၺႃးသႂ်ႇၼႆႉ ပေႃးၼႆၸိုင် လႆႈဝႃႈႁဝ်းၵၢမ်ႇလီမုၼ်မၢၵ်ႈဝႆႉ ၵၢမ်ႇလီမုၼ်မၢၵ်ႈဝႆႉ။ ၵႃႈတီႈလဵဝ်ဢၼ်ၼၼ်ႉၵူၺ်းၼႆႉ ဢၵျွင်းဝႃႈတႄႉ ဢေႇၵေႃး ထမ်ႇမေႃး ဢေႇၵေႃး မႅၵ်ႉၵေႃး ဢီႈၵေႃႈ ထမ်ႇမတြႃးဢၼ်လဵဝ်ဢၼ်ၵေႃႈၼႆႉ ယဝ်ႉပႃးမူတ်း မူတ်းဢၼ်ဝႃႈၼႆႉ။ ဢေႃႈ ပုတ်ႉထၵေႃးတမ ၽြႃးပဵၼ်ၸဝ်ႈ ႁေႃးႁႂ်ႈပရိနိပ်ႉပၢၼ်ႇ ၸၢၼ်ႇလိူၼ်ၼၼ်ႉ ပူၼ်ႉၶဝ်ႈသူၼ်မႃႇႁႃႇၶမ်းၵႂႃႇယဝ်ႉလႄႈ ပိၺ်ႇၺႃႇသုလူင်ပဵၼ်ၸဝ်ႈ သႅင်လူင်တူၵ်းၶိုၼ်ႈ ပုၼ်ႉသမုတ်ႉတရႃႇ မၼ်းၵေႃႈ ပၼ်ႇလမ်ႇဢွၵ်ႇမႃး ဢၼ်